တြႃးထမ်းဢၼ်ၸိုဝ်ႈဝႃႈ ၵိူတ်ႇ ၵႄႇ ၸဵပ်း တၢႆ ပဵၼ်တုၵ်ႉၶလူင် ႁေႃးဝႆႉမိူဝ်ႈဝၼ်းထီႉ 25 လိူၼ် 8 ပီ 2017။ ၵွၼ်ႇတေၼင်ႈပတိပတ်ႉၵူႈၵမ်း ၶႃႈႁဝ်းဢွၼ်ၵၼ်ဝႆႈသႃ ဢေႇတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်းဢၼတ်ႉတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်းၵၼ်တေႃႇ ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်း ႁႂ်ႈၼင်ႈၶၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ တၢင်ႇႁႂ်ႈမၼ်းသုင်သုင် ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေငေႃးပူၼ်ႉ ယဝ်ႉၵေႃႈ ယႃႇပေၶဵင်ႈပူၼ်ႉ။ သင်ဝႃႈႁဝ်းၶဵင်ႈပူၼ်ႉၼႆ ၸၢင်ႈၵႆႉသၼ်ႇ ၵႆႉႁွင်ႉ ၵႆႉႁႆႈလႆႈငၢႆႈ။ ၵေႃႈၼႆ ပေႃးႁဝ်းယွၼ်ႇယၢၼ်းပူၼ်ႉၼႆ ႁဝ်းၵႆႉၶႂ်ႈလပ်းၶႂ်ႈၼွၼ်း ပဵၼ်ထိၼမိတ်ႉထၶဝ်ႈ။ ပေႃးယဝ်ႉၼႆ ဢဝ်မိုဝ်းသွင်ၶွၼ်တၢင်ႇတၵ်း လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ လပ်းႁူၼိူဝ်ႉ ပိုတ်ႇႁူပိင်ႇၺႃႇ ပိုတ်ႇတႃၺၢၼ်ႇပိင်ႇၺႃႇ ယဝ်ႉၵေႃႈ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉယူႇၼၼ်ႉၼႃႇ ဢၼ်လႂ်ဢၼ်ဢၼ်ၼႆႉ မၼ်းသူင်ႇၶိုၼ်ႈမႃးတီႈၸႂ်ႁူႉမူတ်းမူတ်းသဵင်ႈသဵင်ႈ ဢၼ်လႂ်တီႈႁဝ်း ဢၼ်ႁၼ်ငၢႆႈႁူႉငၢႆႈ ႁၼ်လီႁူႉလီ သၢင်ႈတၢင်းလီလိူဝ်ပိူၼ်ႈၼၼ်ႉၼႆႉ ဢွၼ်တၢင်းႁဝ်းဢမ်ႇပႆႇႁၼ်တုၵ်ႉၶတိူဝ်ႉ ႁဝ်းဢမ်ႇပႆႇႁၼ်ၸဵပ်းတိူဝ်ႉ ႁႂ်ႈတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ထူၺ်ႈၸႂ်ၶဝ်ႈပွင်ႇဝႃႈၵိူတ်ႇ ထူၺ်ႈၸႂ်ဢွၵ်ႇပွင်ႇဝႃႈတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇၼၼ်ၵေႃႈ ထူၺ်ႈၸႂ်ၶဝ်ႈပွင်ႇဝႃႈပဵၼ် ထူၺ်ႈၸႂ်ဢွၵ်ႇပွင်ႇဝႃႈလူႉ ပဵၼ်လူႉ ပဵၼ်လူႉ တီႈတႄႉတႄႉၵေႃႈ မၼ်းပဵၼ်ၵႂၢမ်းဢၼ်လဵဝ်ၵၼ်ၼႃႇ ၵိူတ်ႇပဵၼ် ယဝ်ႉၵေႃႈလူႉတၢႆ ပွင်းပွင်ႇဝႃႈၵိူတ်ႇ ဝႅပ်ႈပွင်ႇဝႃႈတၢႆ ပွင်းၵိူတ်ႇဝႅပ်ႈတၢႆၼႆႉ တႄႉတီႈတႄႉတႄႉမၼ်းၵေႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်းလႄႈသင် ဢၼ်တီႈႁဝ်းႁၼ်ငၢႆႈလိူဝ်ပိူၼ်ႈၼၼ်ႉ လူမ်းထူၺ်ႈၸႂ်ဢႃႉ မၼ်းၵိူတ်ႇတၢႆယူႇၵူႈၶိင်ႇၵူႈၶၢဝ်းၵူႈယၢမ်း ဢမ်ႇၵိုတ်းဢမ်ႇလိုဝ်ႈ ႁဵတ်းၵၢၼ်ယူႇသေႇသေႇ မၼ်းၵိူတ်ႇတၢႆယူႇတိၵ်းတိၵ်းၼၼ်ႉ မၼ်းပဵၼ်ပဵၼ်လူႉလူႉယူႇၵူႈၶိင်ႇၶၢဝ်းယၢမ်းၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်ပဵၼ်လူႉလူႉ မၼ်းဢမ်ႇမၼ်ႈၵိုမ်းၼၼ်ႉၼႃႇ ၸင်ႇတေႁွင်ႉဝႃႈပဵၼ်တုၵ်ႉၶ။ တုၵ်ႉၶၼၼ်ႉၼႃႇ မၼ်းဢမ်ႇဢုပ်ႉပိူင်ႇလႆႈ ၸင်ႇတေႁွင်ႉဝႃႈပဵၼ်ဢၼတ်ႉတၼႆႉ ၸင်ႇတေဝႃႈ ဢၼိၸ်ႉၸသၽေႃး ဢၼ်ႁွင်ႉဝႃႈပဵၼ်ပဵၼ်လူႉလူႉၼၼ်ႉၼႆႉ မၼ်းတိုၼ်းႁဵတ်းၵၢၼ်ႁင်းမၼ်းယူႇယဝ်ႉ ယဝ်ႉၵေႃႈ မၼ်းၵေႃႈတုၵ်ႉၶႁင်းမၼ်းယူႇယဝ်ႉၼႆႉ ၸင်ႇတေဝႃႈ မိူဝ်ႈမၼ်းတုၵ်ႉၶႁၢဝ်ႈႁႅင်းၵိူတ်ႇၶိုၼ်ႈမႃးယဝ်ႉၼႆႉ ႁႂ်ႈႁဝ်းမေႃဝႆႉဝၢင်းပဵၼ်ဢၼတ်ႉတလႆႈၼႆႉ လၢႆၵေႃႈ တူၺ်းမွၵ်ႈၵမ်းၼိုင်ႈၵေႃႈ မိူၼ်ၵၼ် မိူဝ်ႈ 1 မိၼိတ်ႉ 2 မိၼိတ်ႉ 3 မိၼိတ်ႉ 5 မိၼိတ်ႉ ပေႃးဝႃႈႁၼ်ၸဵပ်း ႁၼ်တုၵ်ႉၶ ၸႂ်သူႈသီႈသုၵ်ႉသၵ်ႉ ၸႂ်ငုတ်းငိတ်း ယူႇယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီၼႆႉ မၼ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်ၼႆႉ သဵင်ၵေႃႈလီ ၸႂ်ၵေႃႈလီ တီႈမၼ်းမႃးႁပ်ႉပဵၼ်တုၵ်ႉၶၼၼ်ႉ တီႈမၼ်းၸႂ်ဢမ်ႇလီၵေႃႈပဵၼ်တုၵ်ႉၶ ၸႂ်ၸႃႉၵေႃႈပဵၼ်တုၵ်ႉၶ ဢၼ်ၼၼ်ႉၼႃႇ မၼ်းပဵၼ်တုၵ်ႉၶ။ ဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႃႇ ႁႂ်ႈႁဝ်းၸွမ်းတူၺ်း ယဝ်ႉၵေႃႈ ဢဝ်ၺၢၼ်ႇတတ်းပဵၼ်ဢၼတ်ႉတၼႆႉ ၼႆႉႁွင်ႉဝႃႈၺၢၼ်ႇ။ ၸႂ်ႉၺၢၼ်ႇ ပိၺ်ႇၺႃႇ သမ်ႇမႃႇတိတ်ႉထိ ႁၼ်ၸႂ် ပိၺ်ႇၺႃႇ သမ်ႇမႃႇသင်ႇၵပ်ႉပ ဝူၼ်ႉၸႂ် ႁၼ်ဝႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးတုၵ်ႉၶပိူင်လဵဝ်။ ဢၼ်ၼႆႉႁွင်ႉဝႃႈႁၼ်။ ယဝ်ႉၵေႃႈ ဝူၼ်ႉဝႃႈ ဢၼ်မၼ်းမီးတုၵ်ႉၶၼၼ်ႉ မၼ်းဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈဝူၼ်ႉ။ ႁၼ်ၸႂ်ဝူၼ်ႉၸႂ် ပဵၼ်ပိင်ႇၺႃႇသမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈ ပိင်ႇၺႃႇသမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈ ႁွင်ႉဝႃႈပဵၼ်ပိင်ႇၺႃႇၼမ်းၼႃႈ။ ပေႃးၵႂႃႇၸွမ်းၸဵပ်းဝႆႉ ၸဵပ်းဝႆႉၵေႃႈႁူႉ ၸဵပ်းဢီႈသင်ၵေႃႈႁူႉ သမ်ႉဢမ်ႇႁူႉဝႃႈ တေလႆႈတႅပ်းတတ်းၸိူင်ႉႁိုဝ် တေလႆႈမၢတ်ႈမၢႆၸိူင်ႉႁိုဝ်ၼႆ ၼႆႉပွင်ႇဝႃႈ ဢမ်ႇၸႂ်ႈပိင်ႇၺႃႇ ပဵၼ်သတိ ပဵၼ်သမႃႇထိ။ ပိင်ႇၺႃႇၼႆႉ ႁူႉတၼ်းမၼ်းၼႃႇ ၸႂ်မိူဝ်ႈမၼ်းပဵၼ်ဢီႈသင် ပေႃႇၵိူတ်ႇၶိုၼ်ႈမႃး မိူဝ်ႈသၽႃႇဝ ရုပ်ႈထၢတ်ႈ ၼၢမ်ႇထၢတ်ႈ တီႈႁဵတ်းႁၢင်ႈသၢင်ႈပွင်ယူႇၼၼ်ႉ လႅၵ်ႈလၢႆႈၶၢႆႉယူႇၼၼ်ႉၼႆႉ ၸႂ်ႁဝ်းပဵၼ်ၸိူင်ႉႁိုဝ်ၼႆ မၢင်ပွၵ်ႈပွၵ်ႈၼႆႉၵေႃႈ ပဵၼ်သုၶဝႆႉ၊ မၢင်ပွၵ်ႈပွၵ်ႈၼႆႉၵေႃႈ ပဵၼ်တုၵ်ႉၶဝႆႉ၊ မၢင်ပွၵ်ႈပွၵ်ႈၼႆႉၵေႃႈ ပဵၼ်ဢမ်ႇတုၵ်ႉၶ ဢမ်ႇသုၶ။ ႁွင်ႉဝႃႈ တုၵ်ႉၶဝေႇတၼႃႇမႃးၵေႃႈ ယႃႇပေၵူဝ်။ ဢၼ်တုၵ်ႉၶၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်းဝႃႈ ဢုပ်ႉပိူင်ႇဢမ်ႇလႆႈဝႃႈ ပဵၼ်ဢၼတ်ႉတ။ သုၶဝေႇတၼႃႇမႃးၵေႃႈ ယႃႇပေၸူမ်းတိူဝ်ႉဝႃႈ ၵွပ်ႈပိူဝ်ႈဝႃႈ သုၶဝေႇတၼႃႇၵေႃႈ မၼ်းဢမ်ႇယူႇၵပ်းႁဝ်းႁိုင်မိူၼ်ၵဝ်ႇ၊ မၼ်းမႃးၸူဝ်ႈၵႅပ်ႉၸူဝ်ႈၵမ်း။ ပေႃးယဝ်ႉယဝ်ႉၼႆ မၼ်းလူႉၵႂႃႇ မၼ်းၵေႃႈသမ်ႉတေတုၵ်ႉၶၶိုၼ်း။ ၸင်ႇတေဝႃႈ သုၶဝေႇတၼႃႇမႃးၵေႃႈ ယႃႇပေၸူမ်းတိူဝ်ႉ။ ၵေႃႈၼႆ ဢုပဵၵ်ႉၶႃႇဝေႇတၼႃႇမႃး တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇၸႂ်ႈ၊ ႁၼ်ယူႇတုၵ်ႉၶၵေႃႈ သမ်ႉဢမ်ႇဝူၼ်ႉ သမ်ႉယူႇလႆႈယူႇ။ ႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ ဢတုၵ်ႉၶမသုၶၼႆႉ ႁွင်ႉဝႃႈ ဢၼ်ၼၼ်ႉမႃးၵေႃႈ ယႃႇပေၶၢၼ်ႉ။ ပေႃးမၼ်းမႃးၸိူင်ႉၼၼ်ၼႆ ႁဝ်းတေၶၢၼ်ႉဝူၼ်ႉ ဢမ်ႇႁူႉတေဢဝ်ဢၼ်လႂ်ၼႆႉ ယႃႇပေၶၢၼ်ႉတိူဝ်ႉဝႃႈ တူၺ်းၵႂႃႇတိၵ်းတိၵ်းဝႃႈ မၼ်းၵေႃႈဢမ်ႇမၼ်ႈၵိုမ်းၼင်ႇၵဝ်ႇ။ ၼႆႉႁဝ်းမေႃပွႆႇဝၢင်းပဵၼ်ဢၼတ်ႉတလႆႈ။ ၵမ်ႈၼမ်ၼမ်တႄႉ တူဝ်ႁဝ်းယူႇတီႈၼႆႈ ၸႂ်ႁဝ်းၼႆႉ ပွၵ်ႈၵႂႃႇယူႇႁိူၼ်းယဝ်ႉ ၵႂႃႇယူႇႁိူၼ်း ၵႂႃႇယူႇမိူင်းမၢၼ်ႈ ၵႂႃႇယူႇတွင်ႇၵျီး ၵႂႃႇယူႇမၼ်းတလေး ၵႂႃႇယူႇယၢင်ႇၵုင်ႇ ၵႂႃႇယူႇမိူင်းထႆး ၵႂႃႇမူတ်းမူတ်းယဝ်ႉ။ ဢၼ်တႄႉတႄႉမၼ်းၼႆႉ မၼ်းဢမ်ႇမီးမိူင်းထႆး မၼ်းဢမ်ႇမီးယၢင်ႇၵုင်ႇ မၼ်းဢမ်ႇမီးမိူင်းမၢၼ်ႈ မၼ်းဢမ်ႇမီးတွင်ႇၵျီး မၼ်းဢမ်ႇမီးႁိူၼ်းၼႆႉ မၼ်းမီးတီႈမၼေႃးဝိၺ်ႇၺၢၼ်ႇ တီႈၵိူတ်ႇၶိုၼ်ႈတီႈမိူဝ်ႈၽွင်းယၢမ်းလဵဝ်ၼႆႉ မၼ်းမီး ဢၼ်ၼႆႉမီးဢၼ်တႄႉ။ ၵေႃႈၼႆ ၵမ်ႈၼမ်ၼမ်ၼႆႉ ႁဝ်းတေဢဝ်လွင်ႈတၢင်းလင်မႃးႁဵတ်းႁႂ်ႈပဵၼ်တုၵ်ႉၶလီလီ မိူၼ်ၼင်ႇ ၵၢင်ၼႂ်ၸဝ်ႉပူၼ်ႉမႃးယဝ်ႉလႄႈသင်၊ မိူဝ်ႈဝႃးပူၼ်ႉမႃးလႄႈသင်၊ ဝူင်ႈတီႈပူၼ်ႉမႃးလႄႈသင်၊ လိူၼ်တီႈပူၼ်ႉမႃးလႄႈသင်၊ ပီတီႈပူၼ်ႉမႃးလႄႈသင်ၼႆႉ ဢၼ်ၼႆႉ ႁဝ်းဢဝ်လွင်ႈဢၼ်ၼႆႉ ဝူၼ်ႉမႃးႁဵတ်းႁႂ်ႈပဵၼ်တုၵ်ႉၶလီလီ ယူႇလၢႆလႄႈ ယႃႇပေဢဝ်မႃးပဵၼ်တုၵ်ႉၶၼႆဝႃႈ။ ၵမ်ႈၼမ်ၼမ်ၼႆႉ ႁဝ်းတေဢဝ်လွင်ႈတၢင်းလင်မႃးႁဵတ်းႁႂ်ႈ မႃးဝူၼ်ႉပဵၼ်တုၵ်ႉၶလီလီ။ တီႈမၼ်းယဝ်ႉ မၼ်းယဝ်ႉၵႂႃႇယဝ်ႉဢႃႈ၊ ႁဝ်းဢမ်ႇလူဝ်ႇဢဝ်မႃးသႂ်ႇၸႂ်ယဝ်ႉ။ တီႈမၼ်းပူၼ်ႉၵေႃႈ ပူၼ်ႉၵႂႃႇယဝ်ႉ။ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလိၼ်ၼႃႇ ႁဝ်းၵေႃႈဢမ်ႇလူဝ်ႇဢဝ် ႁဝ်းတေၵဵပ်းၵိၼ်ၶိုၼ်းလႆႈယူႇႁႃႉၼႆ ပေႃးဢမ်ႇလႆႈၵေႃႈ ႁဝ်းယႃႇပေဝူၼ်ႉယဝ်ႉ။ ပွၵ်ႈၶိုၼ်းမႃးယူႇၵပ်းပတ်ႉၸုပၼ်ႇ တီႈဢၼ်ႁဵတ်းၵၢၼ်ယူႇ။ သဵင်တီႈႁဝ်းလႆႈယိၼ်းယူႇၼႆႉၵေႃႈ မၼ်းဢမ်ႇမီးသဵင်လုၵ်ႈဢွၼ်ႇ သဵင်ၼူၵ်ႉ သဵင်ၼူ သဵင်ၵူပ်း သဵင်ၶဵတ်ႇ မၼ်းဢမ်ႇမီး၊ မၼ်းပဵၼ်သၽေႃးသဵင်။ သဵင်ၼၼ်ႉၵေႃႈ ဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတၼႃႇ။ ၵေႃႈၼႆ ပေႃးႁဝ်းၵႂႃႇၸွမ်းသဵင်ဢႃႈၼႆ ႁဝ်းတေၵႂႃႇၼႄးမၼ်း ပဵၼ်တႄႉသဵင်လုၵ်ႈဢွၼ်ႇၼႆႉ ပဵၼ်တႄႉသဵင်ၵႃးၼႆႉ မၼ်းဢူၼ်ႈၼႃႇ၊ ပဵၼ်တႄႉသဵင်လူမ်း ပဵၼ်တႄႉသဵင်ၵူပ်းသဵင်ၶဵတ်ႇဢႃႈ၊ ပဵၼ်တႄႉသဵင်ၼူၵ်ႉၼႆႉ ပဵၼ်တႄႉသဵင်မုၼ်ၸၢင်းၼႆႉ မၼ်းတေၼႄးၵႂႃႇမၼ်းမူတ်း၊ မၼ်းတေႁၼ်တၢင်းၽိတ်းပိူၼ်ႈတိၵ်းတိၵ်းဢႃႈ။ ၸွင်ႇတေဝႃႈ မၼ်းၵေႃႈပဵၼ်သၽေႃးသဵင်ၼႆႉ မၼ်းၵေႃႈဢမ်ႇမီးယိင်းမီးၸၢႆး ဢမ်ႇမီးမုၼ်ၸဝ်ႈ ဢမ်ႇမီးမုၼ်ၸၢင်း ဢမ်ႇမီးသဵင်မၢၵ်ႇတႅၵ်ႇ မၼ်းဢမ်ႇမီးသဵင်လုၵ်ႈဢွၼ်ႇ မၼ်းဢမ်ႇမီးသဵင်လူတ်ႉသဵင်ၵႃးၼႆႉ မၼ်းၵေႃႈပဵၼ်သၽေႃးသဵင်ၼႆႉ။ ပေႃးႁဝ်းဝူၼ်ႉဝႃႈ မၼ်းပဵၼ်သဵင်မၼ်းလၢႆၼႆၵေႃႈ ႁဝ်းတေဢမ်ႇၵႂႃႇၼႄးပိူၼ်ႈ၊ ႁဝ်းတေႁၼ်တၢင်းၽိတ်းတူဝ်ၸဝ်ႈၵဝ်ႇၼမ်ၼမ်၊ ႁဝ်းတေဢမ်ႇႁၼ်တၢင်းၽိတ်းပိူၼ်ႈ။ ၵွပ်ႈပိူဝ်ႈဝႃႈ သဵင်ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်းမၼ်းၵေႃႈ မၼ်းၵေႃႈပဵၼ်သၽေႃးသဵင်၊ မၼ်းတေတႅၵ်ႇပိုင်ႉပိုင်ႉပၢင်ႉပၢင်ႉ ပေႃးတေႃႇထိုင်မိူင်းလႅင်းၵေႃႈ မၼ်းဢမ်ႇပဵၼ်လႆႈ။ သဵင်ၼႆႉ မၼ်း ႁဝ်းတေလႆႈထွမ်ႇမူတ်း တေႃႇထိုင်မိူင်းလႅင်းၵေႃႈ မၼ်းဢမ်ႇပဵၼ်လႆႈ။ ၵွပ်ႈပိူဝ်ႈဝႃႈ သဵင်ၼၼ်ႉၵေႃႈ မၼ်းၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလပ်းၵႂႃႇ၊ ၵိူတ်ႇၶိုၼ်ႈ တင်ႈၶိုၼ်ႈမႃး ယဝ်ႉၵေႃႈလပ်းၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလပ်းၵႂႃႇ။ ဢၼ်ၼႆႉမၼ်းပဵၼ် ဢၼ်မၼ်းၵိူတ်ႇၶိုၼ်ႈၼၼ်ႉ ပဵၼ်ဢၼိၸ်ႉၸသၽေႃး တီႈမၼ်းတင်ႈယူႇ ႁဝ်းဢမ်ႇယွမ်းဝၢင်း ႁဝ်းဢမ်ႇယွမ်းပွႆႇ ၼၼ်ႉပဵၼ်တုၵ်ႉၶ။ ၵေႃႈၼႆ ပေႃးႁဝ်းပွႆႇလႆႈ ၵေႃႈပဵၼ်ဢၼတ်ႉတ။ ႁွင်ႉဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ၼႆႉ မၼ်းပဵၼ်လၢႆးလဵဝ်ၵၼ်ၵႂႃႇ။ ပေႃးႁဝ်းမေႃဝႆႉဝၢင်းၸႂ်လႆႈၼႆ ၵမ်ႈၼမ်ၼမ်ၼႆႉ မၼ်းတေဢဝ်လွင်ႈတၢင်းလင်မႃးဝူၼ်ႉပဵၼ်တုၵ်ႉၶၼႆႉတီႈ ႁဝ်းၵေႃႈယႃႇပေဢဝ်ဝူၼ်ႉၼႃႇ၊ တီႈမၼ်းပူၼ်ႉၵေႃႈပူၼ်ႉၵႂႃႇယဝ်ႉ။ ၵေႃႈၼႆ ပေႃးမၼ်းဢမ်ႇပူၼ်ႉလွင်ႈတၢင်းလင်ၼႆ မၼ်းသမ်ႉၵႂႃႇဝူၼ်ႉလွင်ႈတၢင်းၼႃႈၼႆ။ မိူဝ်ႈၽုၵ်ႈတေႁဵတ်းသင်ၵိၼ်၊ မိူဝ်ႈၽုၵ်ႈၼႆၸဝ်ႉတေႁုင်ၽၵ်းသင် တေတိုၼ်ႇၶိင်ႇလႂ် သမ်ႉတေၵႂႃႇသိုဝ်ႉသင်ၼႆ ပေႃးၵႂႃႇဝူၼ်ႉထိုင်မိူဝ်ႈၽုၵ်ႈၵေႃႈ ဝူင်ႈၼႃႈႁဝ်းတေႁဵတ်းသင်၊ လိူၼ်ၼႃႈႁဝ်းတေႁဵတ်းသင်၊ ပီၼႃႈတေႁဵတ်းသင်ၼႆ ဢၼ်ၼႆႉမၼ်းၵႂႃႇဝူၼ်ႉလွင်ႈဢၼ်ယဝ်ႉႁိုဝ်ပွၵ်ႈ။ ႁဝ်းၵေႃႈသမ်ႉပွၵ်ႈၶိုၼ်းပွၵ်ႈ မိူၼ်ၼင်ႇႁဝ်းဝူၼ်ႉလွင်ႈတၢင်းၼႃႈၼႆႉ မိူၼ်ၼင်ႇႁဝ်းၼွၼ်းၾၼ်ဢႃႈ။ ၵွပ်ႈဝႃႈ တူဝ်ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ႁဝ်းဢမ်ႇႁူႉဢႃႈ။ ႁူႉယူႇဝၼ်းၵိူတ်ႇ ၵိူတ်ႇပီလႂ် လိူၼ်လႂ် ဝၼ်းလႂ် ယၢမ်းလႂ် ႁူႉယူႇ။ ယဝ်ႉၵေႃႈ ႁဝ်းသမ်ႉတေတၢႆမိူဝ်ႈလႂ် ႁဝ်းဢမ်ႇႁူႉလႆႈ။ ၸင်ႇလႆႈဝႃႈ ယႃႇပေလူင် ယႃႇပေလိုမ်း။ မိူဝ်ႈႁဝ်းလုၵ်ႉၵေႃႈလီ မိူဝ်ႈႁဝ်းၼင်ႈၵေႃႈလီ မိူဝ်ႈႁဝ်းၼွၼ်းၵေႃႈလီ မိူဝ်ႈႁဝ်းၵိၼ်ၶဝ်ႈၵေႃႈလီ မိူဝ်ႈႁဝ်းၶဝ်ႈႁွင်ႈၼမ်ႉႁွင်ႈသူမ်ႈ မိူဝ်ႈႁဝ်းယၢင်ႈ မိူဝ်ႈႁဝ်းပႆၵေႃႈလီၼႆ ႁႂ်ႈႁဝ်းႁူႉၸွမ်းၵပ်းၵၢႆႇလွင်ႈဢၼတ်ႉတၼႆႉတႄႉ။ ယႃႇပေလိုမ်းဢၼတ်ႉတ။ ႁႂ်ႈႁဝ်းဝူၼ်ႉလွင်ႈဢၼတ်ႉတ ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈမႃး ၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်ဝႃႈ ႁူဝ်ၵဝ် ၶႃၵဝ် မိုဝ်းၵဝ် လုၵ်ႈၵဝ် လၢၼ်ၵဝ် ၽူဝ်ၵဝ် မေးၵဝ် ႁေႃႈႁိူၼ်းၸိူၼ်း တၢင်ႇႁႆႈႁႆႈၼႃးသူၼ်ၵဝ် တင်းမူတ်းတင်းသဵင်ႈၼႆႉ ဢမ်ႇမီး၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဵတ်းၵၢၼ်မၼ်းလႆႈယူႇ။ ယႃႇပေလိုမ်းဢၼတ်ႉတ။ ၵွပ်ႈပိူဝ်ႈဝႃႈ ႁဝ်းၼႆႉဢမ်ႇႁူႉ ႁဝ်းတေတၢႆမိူဝ်ႈလႂ်။ ဝၼ်းတၢႆၼႆႉ မၼ်းဝႆးၼႃႇ။ ၽီမရၼ ၶုၼ်တၢႆၼႆႉ ၸွမ်းႁဝ်းယူႇသေႇသေႇ ၸွမ်းႁဝ်းယူႇသေႇသေႇ ယူႇလၢႆႁိုဝ် ႁဝ်းလီၵူဝ်လီႁႄ။ ဢၼ်ႁဝ်းမႃးႁဵတ်းတင်းမူတ်းတင်းသဵင်ႈၼႆႉၵေႃႈ ပိူဝ်ႈဝႃႈတေၶၢမ်ႈပူၼ်ႉမႄႈၼမ်ႉသီႇမႄႈ ႁွင်ႉဝႃႈမႄႈၼမ်ႉမႁႃႇသမုတ်ႉတရႃႇ ပဵၼ်ၶွၵ်ႈတၢႆၶွၵ်ႈၵိူတ်ႇၶွင်ႁဝ်းတႄႉတႄႉ ပဵၼ်မႄႈၼမ်ႉမႁႃႇသမုတ်ႉတရႃႇ ႁွင်ႉဝႃႈ ဢပႃႇယသီႇၽုမ်ႇမိသီႇ ဢၼ်ၼႆႉ မၼ်းပဵၼ်တီႈယူႇႁဝ်းတႄႉတႄႉ ၶိုဝ်းႁဝ်းလူဝ်ႇမေႃၵူဝ်မေႃႁႄ။ ဢၼ်တီႈႁဝ်းၵိူတ်ႇမႃးပဵၼ်ၵူၼ်း ပဵၼ်မၼုတ်ႉသႃႉ ပဵၼ်ၵူၼ်းၼႆႉၼႆႉ ဢၼ်ၼႆႉ ၵၢမ်ႇလီၼႃႇယဝ်ႉ။ တႃႇႁဝ်းတေမႃးဝၢၼ်ႇၸိူဝ်ႉဝၢၼ်ႇၽၼ်း ႁဝ်းၶႂ်ႈလႆႈသင်ၼႆ ႁဝ်းလူဝ်ႇႁဵတ်းဢဝ်မိူဝ်ႈလဵဝ်။ ႁဝ်းၶႂ်ႈလႆႈသင်ၵေႃႈ ႁဝ်းလူဝ်ႇႁဵတ်းဢဝ်။ ဢၼ်ၵၢၼ်တီႈဢၼ်သုင်သုတ်း ၼႂ်းလူၵ်ႈၵမ်ႇၽႃႇၼၼ်ႉၼႆႉ ဢၼ်သုင်သုတ်း ဢၼ်လီလိူဝ်ပိူၼ်ႈၼၼ်ႉ ၵၢၼ်တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ဢၼ်ၼႆႉပဵၼ်ၵၢၼ်လီလိူဝ်ပိူၼ်ႈမူတ်း၊ ပဵၼ်ၵၢၼ်ၵုသူဝ်ႇၵွင်းမူး ပဵၼ်ၵၢၼ်ဢၼ်မျၢတ်ႈ မျၢတ်ႈလွၼ်ႉတွၼ်းၵႄႈတႄႉတႄႉ။ ၵၢၼ်တႃႇတေႁႃဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၼႆႉ မၼ်းဢမ်ႇမီးယိင်း မၼ်းဢမ်ႇမီးၸၢႆး မၼ်းဢမ်ႇမီးဝုၼ်ၸဝ်ႈ မၼ်းဢမ်ႇမီးၼၢႆးၶၢဝ်ၼႆႉ ၵေႃႉလႂ်ႁတ်းၵေႃႈလႆႈ ၵေႃႉလႂ်ႁတ်းႁဵတ်း ႁတ်းဢဝ် ႁတ်းလႆႈ ႁတ်းပဵၼ်ၼႆၵေႃႈ မၼ်းတေလႆႈ။ ယူႇလၢႆမိူဝ်ႈႁဝ်းၼင်ႈသမႃႇထိၼၼ်ႉၼႆႉ လူဝ်ႇလႆႈမီးသမႃႇထိတင်ႈမၼ်ႈ ႁွင်ႉဝႃႈ သမ္မႃႇသမႃႇထိ။ ဢၼ်တင်ႈမၼ်ႈၼႆႉ ပွင်ႇဝႃႈ မိူၼ်ၼင်ႇႁဝ်းတင်ႈသဝ်ႁိူၼ်းၼႃႇ၊ ပေႃးႁဝ်းဢမ်ႇတင်ႈမၼ်ႈမၼ်ႈၼႆၵေႃႈ မၼ်းၶၢမ်ႇႁိုင် မၼ်းတေလူမ်ႉ ႁိူၼ်းတေပိၼ်ႈ။ မိူၼ်ၼင်ႇႁဝ်းၼင်ႈသမႃႇထိၵေႃႈ မိူၼ်ၼင်ႇၼၼ်ၼႃႇၵေႃႈ ပေႃးႁဝ်းတင်ႈမၼ်ႈယဝ်ႉၼႆ တင်ႈမၼ်ႈၼႆႉ ပွင်ႇဝႃႈ ႁဝ်းဢမ်ႇမႃးတၢင်းၼႃႈ ႁဝ်းဢမ်ႇၵႂႃႇတၢင်းလင် ႁဝ်းဢမ်ႇသၢႆႉ ႁဝ်းဢမ်ႇၶႂႃၼႆ တင်ႈဢထိထၢၼ်ႇလီလီ ၼႂ်းၶၢဝ်းတၢင်း เดินทางเข้าสู่นิพพาน ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၵဝ်တေဢမ်ႇၽိုၼ်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈၼႆ။ ဢၼ်ၼႆႉႁွင်ႉဝႃႈ သမ်ႇမႃႇသမႃႇထိတင်ႈမၼ်ႈ။ ၵေႃႈၼႆ ပေႃးသမ်ႇမႃႇသမႃႇထိတင်ႈမၼ်ႈယဝ်ႉၼႆ ပိင်ႇၺႃႇသမႃႇတိတ်ႉထိ ဢၼ်ႁဝ်းႁၼ်ၼႆႉ မၼ်းၸင်ႇတေမၢၼ်ႇမႅၼ်ႈ မၼ်းၸင်ႇတေမၢၼ်ႇမႅၼ်ႈ။ ယူႇလၢႆ ယႃႇပေလူင် ယႃႇပေလိုမ်း ဝူၼ်ႉၶုၵ်းၸႂ်လႆႈတိၵ်းတိၵ်း။ ပေႃးမၼ်းၵႂႃႇတၢင်းလင် ဝူၼ်ႉတၢင်းၼႃႈၼႆၵေႃႈ မိူၼ်ၼင်ႇႁႅင်းသတိၼႆႉ မၼ်းတေၸွႆႈလိူဝ် ႁႅင်းပိင်ႇၺႃႇ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ သမ်ႇမႃႇထိၼႆႉ မၢင်ပွၵ်ႈမၼ်းၵႂႃႇၵၢင်ဝႆႉၼႆ ၵွပ်ႈပိူဝ်ႈႁႅင်းသတိႁဝ်းၵႄႇ။ ၵေႃႈၼႆ ပေႃးႁႅင်းသတိၸွႆႈႁႅင်းပိင်ႇၺႃႇ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈယဝ်ႉၼႆၵေႃႈ ႁၼ်ၵေႃႈမၢၼ်ႇ ဝူၼ်ႉၵေႃႈမၢၼ်ႇၼႆၵေႃႈ မၼ်းတေၵႂႃႇတိၵ်းတိၵ်းဢႃႈ။ ယူႇလၢႆလႄႈ ႁဝ်းၵိူတ်ႇမႃးပဵၼ်ၵူၼ်းၼႆၵေႃႈ ၵၢမ်ႇလီ ၵုသူဝ်ႇလီ ပႃႇရမီႇတဵမ်ထူၼ်ႈယဝ်ႉၼႆ ႁႂ်ႈႁဝ်းၸူၼ်ၵၼ်ၶတ်းၸႂ် ၼင်ႇႁိုဝ်လႄႈ မၼ်းတေပွင်ႇတေလႆႈ။ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်းတိုၼ်းၼႃႇ။ ၼႂ်းၶၢဝ်းတၢင်းဢထိထၢၼ်ႇၼႃႇၼႆၵေႃႈ ဢၼ်ဝႃႈၼင်ႈလႆႈႁိုင်ႁိုင်ၼႆႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ ႁဝ်းယႃႇပေၼိုင် ႁဝ်းယႃႇပေတူင်ႉ ႁဝ်းယႃႇပေၽိုၼ်ႉ တူၺ်းၵႂႃႇလီလီ။ ၸဵပ်းမႃးတၢၼ်ႇႁိုဝ်ၵေႃႈ ႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတလႆႈ။ တုၵ်ႉၶမႃးတၢၼ်ႇႁိုဝ်ၼႆၵေႃႈ ၶိုဝ်းႁဝ်းမေႃယွမ်းႁပ်ႉမၼ်း ၵွပ်ႈပိူဝ်ႈဝႃႈ ႁဝ်းပၢႆႈမၼ်းမႃးသေႇသေႇၼႃႇ တင်ႈတႄႇႁူႉၵႂၢမ်းမႃး တေႃႇထိုင်ဝၼ်းမိူဝ်ႈလဵဝ်ၼႆႉ။ မိူဝ်ႈႁဝ်းၼင်ႈဢိတ်းၼိုင်ႈ ႁဝ်းၵူၼ်ႈ ႁဝ်းၵေႃႈၽိုၼ်ႉပၼ်ၼႆ မိူၼ်ၼင်ႇႁဝ်းၼွၼ်းၼႃႇ မၢင်ၶိုၼ်းၶိုၼ်းၼႆႉ ႁဝ်းၽိုၼ်ႉပဵၼ်သီႇႁႃႈပွၵ်ႈ ပဵၼ် 10 ပွၵ်ႈပုၼ်ႉၼႃႇ။ ပေႃးၼွၼ်းသၢႆႉ သမ်ႉၵူၼ်ႈၼႆ သမ်ႉၽိုၼ်ႉၼွၼ်းၶႂႃ၊ ပေႃးၼွၼ်းၶႂႃ ၵူၼ်ႈၼႆ သမ်ႉၽိုၼ်ႉၼွၼ်းငၢႆ ၽိုၼ်ႉၵႂႃႇၽိုၼ်ႉမႃး ၽိုၼ်ႉၵႂႃႇၽိုၼ်ႉမႃး တိၵ်းတိၵ်း။ ၵွပ်ႈပိူဝ်ႈႁဝ်းၼီ ႁဝ်းပၢႆႈဝေႇတၼႃႇ ႁဝ်းပၢႆႈတုၵ်ႉၶ။ ယူႇလၢႆ ပေႃးႁဝ်းဢမ်ႇပၢႆႈၼႆ ပေႃးႁဝ်းမႃးဢူတ်းမႃးယိူၼ်ႉၼႆ ႁဝ်းႁူႉၸၵ်းမၼ်းယဝ်ႉၼႆ မၼ်းတေပဵၼ်ၽွၼ်းလီတႃႇတူဝ်ၸဝ်ႈၵဝ်ႇ။ ႁဝ်းတေဢမ်ႇၵူဝ်တုၵ်ႉၶ ႁဝ်းတေဢမ်ႇၵူဝ်ၸဵပ်း။ ၵမ်ႈၼမ်ၼမ် ၵူၼ်းႁဝ်းၼႆႉ မၼ်းၵူဝ်တုၵ်ႉၶ မၼ်းၵူဝ်ၸဵပ်း မီးယေႃးၵႃႇၼိုင်ႈဢိတ်းၼိုင်ႈဢေႇၼႆၵေႃႈ ၵုမ်ႇၵႃႈၵႃႈႁႃ ႁႂ်ႈၵေႃႉၼႆႉၵေႃႈ ၼႃႈယႃပၼ်။ ပေႃးႁဵတ်းၵၢၼ်ႁဵတ်းမႃးယဝ်ႉ ၵိၼ်ယႃၼမ်ႉ ပူၼ်ႉတီႈပူၼ်ႉတၢင်းယဝ်ႉၼႆ ၶႂ်ႈၸွင်ႇယဝ်ႉၼႆ ၶႂ်ႈၸွင်ႇယဝ်ႉၼႆ သမ်ႉဝႃႈပဵၼ်ၽီႁဵတ်းပၼ် ၸဝ်ႈမိူင်းႁဵတ်းပၼ် ၵေႃႈလူဝ်ႇၵႂႃႇႁႃသြႃႇ တႆႈတဵၼ်းတႆႈဢၢင်းပၼ် ပဝ်ႇၵႃႇထႃႇပၼ်ၼႆ သမ်ႉယွင်ႇၵႂႃႇတီႈၼၼ်ႉ ယူႇလၢႆလႄႈ ၵွပ်ႈပိူဝ်ႈႁဝ်းၵူဝ်တုၵ်ႉၶ ၵွပ်ႈပိူဝ်ႈႁဝ်းၵူဝ်ၸဵပ်း။ ပေႃးႁဝ်းဢမ်ႇၵူဝ်တုၵ်ႉၶ ပေႃးႁဝ်းဢမ်ႇၵူဝ်ၸဵပ်းၼႆ ႁဝ်းမႃးႁၼ် ႁဝ်းမႃးႁဵၼ်းႁူႉ ၸဵပ်းၼႆႉပဵၼ်ၸိူင်ႉႁိုဝ်တႄႉတႄႉ တုၵ်ႉၶၼႆႉပဵၼ်ၸိူင်ႉႁိုဝ်တႄႉတႄႉ။ ပေႃးႁဝ်းမႃးႁဵၼ်းႁူႉယဝ်ႉၵေႃႈ ယူႇၵပ်းမၼ်းလႆႈၼႆၵေႃႈ ႁဝ်းဢမ်ႇၵူဝ်ယဝ်ႉ။ တႃႇတေတၢႆမိူဝ်ႈလႂ် တႃႇတေၸဵပ်းၶႆႈမိူဝ်ႈလႂ်ၵေႃႈ ႁဝ်းမီးပိင်ႇၺႃႇ တႃႇတေႁူႉယဝ်ႉ။ မိူၼ်ၼင်ႇ ၶႃႁဝ်းၸဵပ်းၼႆသင်ၼႆ ႁဝ်းသမ်ႉတေယၢင်ႈယူႇတိၵ်းတိၵ်း သမ်ႉတေၶၼၢပ်ႈမၼ်းယူႇတိၵ်းတိၵ်းၼႆၵေႃႈ ႁဝ်းၵေႃႈမီးၺၢၼ်ႇပိင်ႇၺႃႇ ၼင်ႇႁိုဝ်လႄႈမၼ်းတေဢမ်ႇၸဵပ်းၼႆၵေႃႈ ႁဝ်းၵေႃႈမေႃယၢင်ႈမေႃၵႂႃႇဢဝ်။ မိူၼ်ႁဝ်းၵိၼ်ၶွင်တီႈမၼ်းဢမ်ႇမႅၼ်ႈၼႆ ႁဝ်းသမ်ႉၵိၼ်ယူႇတိၵ်းတိၵ်း ပေႃးၵိၼ်မိူဝ်ႈလႂ်ၵေႃႈ သမ်ႉပဵၼ်မိူဝ်ႈၼၼ်ႉၼႆၵေႃႈ ႁဝ်းၵေႃႈဢမ်ႇမီးယဝ်ႉ။ ပေႃးႁဝ်းမီးၺၢၼ်ႇပိင်ႇၺႃႇ ႁဝ်းႁူႉၼႆၵေႃႈ ႁဝ်းတေမီးပိင်ႇၺႃႇတႅပ်းတတ်းဝႃႈ ပေႃးၵိၼ်မၼ်းဢမ်ႇထုၵ်ႇဢမ်ႇမႅၼ်ႈၵေႃႈ ႁဝ်းဢမ်ႇၵိၼ်ၼႆ။ ဢႃႇယုဢသၢၵ်ႈႁဝ်းၵေႃႈတေယိုၼ်းယၢဝ်း တႃႇတြႃးၵေႃႈႁဝ်းတေလႆႈ ယူႇလၢႆ ႁဝ်းၵိုင်ႇတၢၼ်ႇတႃႇၵိူတ်ႇမႃးပဵၼ်ၵူၼ်း။ ပဵၼ်ၵူၼ်းယဝ်ႉၼႆ လႆႈပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈ။ ပုတ်ႉထသႃႇသၼႃႇဢၼ်ၸႅတ်ႈ ဢၼ်ဝႃႈၼၼ်ႉ မိူၼ်ၼင်ႇႁဝ်းမႃးပတိပတ်ႉၵၼ်ၼႆႉ ပတိပတ်ႉ ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတ၊ ႁၼ်ၸဵပ်း ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ၊ ဢၼ်ၼႆႉပဵၼ်ၵူၼ်းပုတ်ႉထသႃႇသၼႃႇ။ မိူၼ်ၼင်ႇႁဝ်းလႆႈမႃးပတိပတ်ႉၵၼ်ၼႆႉၵေႃႈ ပဵၼ်လွင်ႈဢရိယႃႇ ပဵၼ်လွင်ႈဢရိယႃႇ ႁွင်ႉဝႃႈ သေႃးတႃႇပတ်ႉတိမၵ်ႉ။ ပေႃးမၵ်ႉမၼ်းၶၢတ်ႇၵႂႃႇယဝ်ႉၼႆႉ ပဵၼ်ၽူဝ်ႇ ပဵၼ်သေႃးတႃႇပတ်ႉတိၽူဝ်ႇ။ လီႁဵတ်းၼႃႇ မၼ်းယၢပ်ႇမႃးၵေႃႈ ပေႃးႁဝ်းတင်ႈၸႂ်ႁဵတ်းတႄႉ ပေႃးဝႃႈမၼ်းငၢႆႈ ပေႃးႁဝ်းဢမ်ႇႁဵတ်းတႄႉၼႆႉ ယူႇလႆႈဢမ်ႇမျၢတ်ႈၼႆႉ ပဵၼ်ႁိုဝ်သုမ်းတိုၼ်းၼႆႉ။ ၼႂ်းၶၢဝ်းတၢင်းတီႈႁဝ်းၶဝ်ႈဢထိထၢၼ်ႇၼႆႉ ၶၢဝ်းတၢင်း 2 ၸူဝ်ႈမူင်းၼႆႉၵေႃႈ ႁဝ်းတေဢမ်ႇၼိုင်ၽိုၼ်ႉၼႆႉ ပေႃးႁဝ်းႁဵတ်းလႆႈၼႆႉၵေႃႈ ပွင်ႇဝႃႈႁဝ်းဢမ်ႇသုမ်းဢဝ်ဢႃႈ။ သင်ဝႃႈႁဝ်းလႆႈႁဵတ်းပူၼ်ႉၵႂႃႇထႅင်ႈၼႆႉၵေႃႈ ပဵၼ်ၼမ်ႉမျၢတ်ႈႁဝ်း။ ပေႃးႁဝ်းလႆႈႁဵတ်းၼင်ႈပူၼ်ႉၵႂႃႇထႅင်ႈၵေႃႈ ၶႅၼ်းလီ၊ ပေႃးဢမ်ႇပူၼ်ႉၼႆႉၵေႃႈ ႁဝ်းဢမ်ႇသုမ်း။ ၽိုၵ်းႁႂ်ႈမၼ်းလႆႈဢႃႈ။ ယႃႇပေၶၢႆႉ ယႃႇပေယႃႉ ယႃႇပေၼိုင်ဢႃႈ၊ တူၺ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈ ၵူႈၸိူဝ်ႉၵူႈလွင်ႈ မၼ်းပဵၼ်ပဵၼ်လူႉလူႉဢႃႈ။ ၸဵပ်းဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈယၢဝ်းပဵၼ်ဝႃးပဵၼ်သွၵ်ႇလူး၊ မၼ်းဢမ်ႇၸႂ်ႈဝႃႈပဵၼ် 10 ဝႃး 20 ဝႃး 100 ဝႃး၊ မၼ်းဢမ်ႇၸႂ်ႈ။ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ။ ၼႂ်းသၽႃႇဝ ၸဵပ်းၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇၼၼ်ႉ သၽႃႇဝထၢတ်ႈသီႇပိူင်ၸိူဝ်းၼၼ်ႉ မၼ်းသိုပ်ႇပဵၼ်သိုပ်ႇလူႉ ဢၼ်ၼိုင်ႈယဝ်ႉဢၼ်ၼိုင်ႈ ပုၼ်ႈပိၼ်ႇလႅၵ်ႈလၢႆႈတိၵ်းတိၵ်းဢႃႈ။ ထၢတ်ႈလူမ်းမၼ်းၶႂ်ႈမႃးမႃး၊ ထၢတ်ႈၾႆးမၼ်းၶႂ်ႈမႃးမႃး၊ ထၢတ်ႈလိၼ်မၼ်းၶႂ်ႈမႃးမႃး၊ ထၢတ်ႈၼမ်ႉမၼ်းၶႂ်ႈမႃးမႃး တိၵ်းတိၵ်းဢႃႈ။ မၼ်းပုၼ်ႈပိၼ်ႇလႅၵ်ႈလၢႆႈၶၢႆႉဢွၵ်ႇတိၵ်းတိၵ်းဢႃႈ။ ၸွင်ႇတေဝႃႈ သၽႃႇဝပဵၼ်လူႉၼၼ်ႉ ႁဝ်းသမ်ႉယုမ်ႇယမ်ဝႃႈ မၼ်းမၼ်ႈၵိုမ်း မၼ်းပဵၼ်ဝႃးပဵၼ်သွၵ်ႇ ပဵၼ်ႁဵင်သွၵ်ႇပုၼ်ႉၼႃႇ၊ မၼ်းဢမ်ႇၸႂ်ႈ။ ၸဵပ်းၼႆႉ မၼ်းဢမ်ႇပေႃးတၢၼ်ႇၼၼ်ႉမႃးၵေႃႈ မၼ်းၵေႃႈပဵၼ်ၵႂႃႇပဵၼ်မႃးဢဝ်တိၵ်းတိၵ်းဢႃႈ။ ၸွင်ႇတေႁွင်ႉဝႃႈ ပဵၼ်ဢၼိၸ်ႉၸသၽေႃး။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼၼ်ႉၼႃႇ ၸွင်ႇတေဝႃႈပဵၼ်တုၵ်ႉၶ။ တုၵ်ႉၶၼၼ်ႉ ဢုပ်ႉပိူင်ႇဢမ်ႇလႆႈ ၸွင်ႇတေႁွင်ႉဝႃႈပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ပွင်ႇၸႂ်ဢၼတ်ႉတတူဝ်ၼႆႉ။ ၽြႃးပဵၼ်ၸဝ်ႈၵေႃႈ ၵႆႉဝႃႈတီႈၸဝ်ႈဢႃႇၼၼ်ႇတႃႇယူႇဝႃႈ ၵူၼ်းႁဝ်း ပေႃးဢႃႇယုဢသၢၵ်ႈၶႂ်ႈယိုၼ်းယၢဝ်း ဢမ်ႇၶႂ်ႈမီးယေႃးၵႃႇသင် ဢမ်ႇၶႂ်ႈမီးတၢင်းၸဵပ်းတၢင်းမႆႈတၢင်းၶႆႈသင် ဢႃႇယုဢသၢၵ်ႈၶႂ်ႈယိုၼ်းယၢဝ်းၼႆၼႆႉ ၼိုင်ႈဝႃႈ ယႃႇပေၵႂႃႇဢဝ်လွင်ႈတၢင်းလင် မႃးႁဵတ်းႁႂ်ႈပဵၼ်တုၵ်ႉၶ၊ ၶႂ်ႈႁဵတ်းသင်မႃးၵေႃႈႁဵတ်းဝႃႈ ယႃႇပေဢဝ်ၵႂႃႇဝူၼ်ႉမႃးပဵၼ်တုၵ်ႉၶတိၵ်းတိၵ်းဝႃႈ။ သွင်မႃး ယႃႇပေၵႂႃႇဝူၼ်ႉလွင်ႈတၢင်းၼႃႈ ယႃႇပေၵႂႃႇၶိတ်းလွင်ႈတၢင်းၼႃႈဝႃႈ ႁႂ်ႈယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ် တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၼႆ ႁႂ်ႈမီးသတိ ႁႂ်ႈမီးပိင်ႇၺႃႇ ႁူႉယူႇၵူႈၶိင်ႇၶၢဝ်းယၢမ်း မႃးၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်တူဝ်တုၵ်ႉၶသဵင်ႈသဵင်ႈ ဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတၼႆႉ။ ႁဝ်းတူၺ်းဢၼ်လႂ်ၵေႃႈလႆႈဢႃႈ ၼႂ်းၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ မိူၼ်ၼင်ႇႁဝ်းဝူၼ်ႉၼႂ်းသဵင်ၶူၼ်ႁူဝ်ၵေႃႈလႆႈ ယူႇလၢႆလႄႈ ဢၼ်မၼ်းႁၼ်ငၢႆႈၼႂ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈယဝ်ႉ ပေႃးဢမ်ႇႁႂ်ႈဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉ သမ်ႉဢမ်ႇၶဝ်ႈၶိုၼ်းၵေႃႈသမ်ႉဢမ်ႇလႆႈ ၵေႃႈပဵၼ်တုၵ်ႉၶ ပေႃးဢမ်ႇၶဝ်ႈၶိုၼ်းၵေႃႈ တေႃႈၼင်ႇလူမ်းထူၺ်ႈၸႂ်ႁဝ်း ယင်းဢမ်ႇဢုပ်ႉပိူင်ႇလႆႈၼႃႇ။ ႁဝ်းသမ်ႉယုမ်ႇယမ်ဝႃႈ ႁူဝ်ႁဝ်းၼႆႉ ႁဝ်းဢုပ်ႉပိူင်ႇလႆႈ ပဵၼ်ႁူဝ်ၵဝ်ၼၼ်ႉ မၼ်းဢမ်ႇၸႂ်ႈ။ မိုဝ်းၵဝ် ၶႃၵဝ် တိၼ်ၵဝ် တူဝ်ၵဝ် ႁဝ်းယုမ်ႇယမ်ၸိူင်ႉၼၼ်ၼႃႇ၊ ႁဝ်းယုမ်ႇယမ်ၸိူင်ႉၼၼ်ၼႃႇ။ ႁဝ်းၵေႃႈၵူဝ်မၼ်းၸဵပ်း ဢူၺ်း တီႈၼၼ်ႈၼႃႇ၊ တီႈတႄႉ ပေႃးလုၵ်ႉၵႂႃႇၵေႃႈ မၼ်းဢမ်ႇၸဵပ်းမႃးၵေႃႈ လီၵူဝ်။ တီႈၽြႃးပဵၼ်ၸဝ်ႈလႆႈ သမ်ႇမႃႇသမ်ႇပုတ်ႉထ ပေႃႇၵိူတ်ႇၶိုၼ်ႈမႃး ၼႂ်းလူၵ်ႈၵမ်ႇၽႃႇႁဝ်းယဝ်ႉ ၼႂ်းမိူဝ်ႈ 2605 ပီၼၼ်ႉ မိူဝ်ႈၽြႃးပဵၼ်ၸဝ်ႈပွင်ႉမႃး ၼႂ်းလူၵ်ႈၵမ်ႇၽႃႇၼၼ်ႉ ၵွပ်ႈပိူဝ်ႈႁႅင်းလႃႇၼႆ ၸႃႇတိပိ တုၵ်ႉၶႃႇ၊ ၸရႃႇပိ တုၵ်ႉၶႃႇ၊ ပယႃႇထိပိ တုၵ်ႉၶႃႇ၊ မရၼံပိ တုၵ်ႉၶင်ႇ ၼႆ ၽြႃးပဵၼ်ၸဝ်ႈႁေႃးဝႆႉ။ ၵၢၼ်ၵိူတ်ႇမႃးၵေႃႈ ပဵၼ်တုၵ်ႉၶ။ ဢၼ်ၵိူတ်ႇမႃးၼၼ်ႉ ပဵၼ်ၸႃႇတိ ၵိူတ်ႇၶိုၼ်ႈမႃးၼႂ်းတွင်ႉမႄႈႁဝ်းၼၼ်ႉ ႁွင်ႉဝႃႈပဵၼ်တုၵ်ႉၶ။ ဢၼ်ၼႆႉ တုၵ်ႉၶလိူဝ်ပိူၼ်ႈတီႈသုတ်းဝႃႈ ဢၼ်ၵိူတ်ႇမႃးၼၼ်ႉ။ ၵွပ်ႈပိူဝ်ႈသင်လႄႈဝႃႈ တုၵ်ႉၶလိူဝ်ပိူၼ်ႈတီႈသုတ်းၼႆ ၵိူတ်ႇမႃးယူႇၼႂ်းတွင်ႉမႄႈ တေလၢတ်ႈၵႂၢမ်းၵေႃႈ ဢမ်ႇၸၢင်ႈလၢတ်ႈ၊ တေႁွင်ႉၵေႃႈ ဢမ်ႇၸၢင်ႈႁွင်ႉ။ မၢင်ပွၵ်ႈ မႄႈၵိၼ်ၽဵတ်း ၵိၼ်ဢၼ်ၸဵမ်း ၵိၼ်ဢၼ်ၽဵတ်းၵႂႃႇၼႆၵေႃႈ ဢမ်ႇၸၢင်ႈလၢတ်ႈ၊ တူင်ႉယူႇ တဵၼ်ႈယူႇ တႄႉဢမ်ႇၸၢင်ႈလၢတ်ႈသင်။ ဢၼ်ၼႆႉၵေႃႈ ပဵၼ်တုၵ်ႉၶ။ ယူႇၼႂ်းတွင်ႉမႄႈ ၼႂ်းၶၢဝ်းတၢင်း 8 လိူၼ် 9 လိူၼ် ပဵၼ်ပီပုၼ်ႉ ယူႇလၢႆလႄႈ ၵၢၼ်ၵိူတ်ႇမႃးၼႆႉ တုၵ်ႉၶတီႈသုတ်းဢႃႈ။ ပေႃးႁဝ်းႁူႉၵႂၢမ်းၼႆ ယူႇလၢႆလႄႈ ႁဝ်းမႃးၼင်ႈ မွၵ်ႈၸူဝ်ႈမူင်း 2 ၸူဝ်ႈမူင်း 3 ၸူဝ်ႈမူင်း ႁဝ်းသမ်ႉဝႃႈ တေတၢႆယဝ်ႉ တုၵ်ႉၶပေႃးတၢၼ်ႇၼႆႉ ၸဵပ်းပေႃးတၢၼ်ႇၼႆႉၼႆ ႁဝ်းလွင်ႈဝူၼ်ႉတူၺ်း မိူဝ်ႈႁဝ်းယူႇၼႂ်းတွင်ႉ ယင်းဢမ်ႇပဵၼ် ယင်းဢမ်ႇတၢႆ။ သင်ဝႃႈမၼ်းတၢႆ မၼ်းတၢႆမိူဝ်ႈယူႇၼႂ်းတွင်ႉ ယူႇလၢႆ မၼ်းလႅၼ်ၵၼ် မၼ်းဢမ်ႇၸႂ်ႈ။ ၼင်ႈတြႃးတၢႆၼႆႉ မၼ်းဢမ်ႇမီးၵေႃႈ ႁဝ်း ၸႂ်ႁဝ်းယွၵ်ႇၸႂ်ႁဝ်းၼႆႉ။ ၸွင်ႇတီႈၽြႃးပဵၼ်ၸဝ်ႈဝႃႈ ၸႃႇတိပိ တုၵ်ႉၶႃႇ ၼႆ ၵၢၼ်ၵိူတ်ႇမႃးၵေႃႈ ပဵၼ်တုၵ်ႉၶ ၸရႃႇပိ တုၵ်ႉၶႃႇ ၼႆ ၵိူတ်ႇမႃးဝၼ်းၼိုင်ႈၵေႃႈ ၵႄႇဝၼ်းၼိုင်ႈ မၼ်းၵႄႇလိူဝ်ဢၼ်ၵူၼ်းတီႈယူႇၼႂ်းတွင်ႉၼၼ်ႉၼႃႇ ႁွင်ႉဝႃႈ ၸရႃႇၼၼ်ႉ။ ၵိူတ်ႇမႃးဝၼ်းၵႄႇဝၼ်း ၵိူတ်ႇမႃး 10 ဝၼ်းၵေႃႈ ၵႄႇ 10 ဝၼ်းၼႃႇ ၵိူတ်ႇမႃးၵေႃႈ ပဵၼ်တုၵ်ႉၶဝႃႈၼႆ။ ၵိူတ်ႇမႃးၵေႃႈ ပဵၼ်တုၵ်ႉၶ။ ၵိူတ်ႇမႃးယဝ်ႉ ၵႄႇၵေႃႈပဵၼ်တုၵ်ႉၶၼႆႉ ၵႄႇ 1 ဝၼ်း 3 ဝၼ်း 7 ဝၼ်းၼႆႉ ပေႃးယဝ်ႉ လူဝ်ႇလႆႈႁႆႈႁွင်ႉၵိၼ်ၼူမ်းမႄႈ တုၵ်ႉၶၶႂ်ႈယၢၵ်ႇၼူမ်းဢႃႈ ပေႃးထိုင်ၶိင်ႇၵိၼ်ယဝ်ႉ ပေႃးၵိၼ်ယဝ်ႉ လူဝ်ႇၶီႈၼႆႉ မိူဝ်ႈပဵၼ်လုၵ်ႈဢွၼ်ႇယူႇၵေႃႈ ၵေႃႈလႆႈ ပေႃႈမႄႈၵိၼ်ယၢင်ႇမၢၼ်ႇမႅၼ်ႈၼႆႉၵေႃႈ သမ်ႉပေႃးၵိၼ်ၼူမ်းၵႂႃႇၵေႃႈ သမ်ႉဢွၵ်ႇမႃး တေႃႈလႆႈ မိူဝ်ႈႁဝ်းၵိူတ်ႇ ႁဝ်းၵႄႇမႃးၵေႃႈ ပဵၼ်တုၵ်ႉၶ။ ပေႃးၵႄႇမႃးယဝ်ႉၼႆ ၸင်ႇလႆႈဝႃႈ ၽယႃႇထိပိတုၵ်ႉၶႃႇၼႆ ၵႄႇမႃးယဝ်ႉၼႆၵေႃႈ မၼ်းၵိူင်းၵႂႃႇႁႃတၢင်းတၢႆ ပေႃးတေဝႃႈတႄႉတႄႉ။ ၸဵပ်းဢၼ်မိူဝ်ႈပဵၼ်လုၵ်ႈဢွၼ်ႇၼႆႉ ပဵၼ်မဵဝ်းၼိုင်ႈ ၸဵပ်းၶႂ်ႈယၢၵ်ႇၶဝ်ႈ ၶႂ်ႈယၢၵ်ႇၼမ်ႉ ၶႂ်ႈယၢၵ်ႇၼူမ်း ဢၼ်ၼၼ်ႉၵေႃႈ ႁွင်ႉဝႃႈပဵၼ်ၽယႃႇထိ ၶႂ်ႈယၢၵ်ႇၶဝ်ႈ ၶႂ်ႈယၢၵ်ႇၼမ်ႉ ၶႂ်ႈယၢၵ်ႇၼူမ်း။ ၸဵပ်းမိူဝ်ႈပဵၼ်ၵူၼ်းထဝ်ႈၼႆၵေႃႈ ပေႃးထဝ်ႈဢႃႇယုဢသၢၵ်ႈၵႄႇမႃးၼႆၵေႃႈ ယူႇလီၵႂႃႇ ပဵၼ်ၼိူဝ်ႉႁွၼ်ႉၼိူဝ်ႉမႆႈ တွင်ႉၸဵပ်းတွင်ႉၵႅၼ်ႇၼႆႉ ၵူတ်းၵူၼ်ႉၶိုၼ်ႈၶိုၼ်ႈၼႆႉ ဢၼ်ၼႆႉပိူၼ်ႈႁွင်ႉဝႃႈထဝ်ႈ။ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ၵိၼ်ယၢပ်ႇ ယွႆႈယၢပ်ႇ ဢၼ်ၼႆႉႁွင်ႉဝႃႈ ၸရႃႇပိတုၵ်ႉၶႃႇ ၽယႃႇထိပိတုၵ်ႉၶႃႇၼႆႉ။ ၸဵပ်းမႆႈၶႆႈၼၢဝ်ၵေႃႈ ပဵၼ်တုၵ်ႉၶၼႆႉ။ မရၼမ်ႇပိတုၵ်ႉၶင်ႇၼႆႉ တေႃႇထိုင်ပေႃးတၢႆၵေႃႈ ပဵၼ်တုၵ်ႉၶ။ ပေႃးမၼ်းတၢႆၵႂႃႇၵမ်းလဵဝ်လႆႈလီ မၼ်းတၢႆၵမ်းလဵဝ်ၼၼ်ႉၼႃႇ။ ပေႃးမၼ်းၸဵပ်း မၼ်းၶႆႈ မၼ်းၼၢဝ်ယဝ်ႉၼႆ ပေႃးၵိၼ်သင်မႅၼ်ႈ ၵႂႃႇလူမ်ႉ ၵႂႃႇတဝ်ႈ ၵႂႃႇပိၼ်ႈယဝ်ႉၼႆ ပဵၼ်လႄႇၽႅတ်ႉ ပဵၼ်တၢႆၽၢၵ်ႇ လၢတ်ႈၵမ်းလႆႈ ဢဝ်ၼွင်ႉမိူၼ်ၵဝ်ႇယဝ်ႉ ၵၢႆပဵၼ်လုၵ်ႈဢွၼ်ႇယဝ်ႉဢႃႈ။ ၵူၼ်းတူလႄးၵေႃႈယၢပ်ႇ တူဝ်ၸဝ်ႈၵဝ်ႇၵေႃႈယၢပ်ႇ ၵိၼ်ၵေႃႈယၢပ်ႇ ၼင်ႈၵေႃႈယၢပ်ႇ လုၵ်ႉၵေႃႈယၢပ်ႇ လၢတ်ႈၵမ်းၵေႃႈဢမ်ႇလႆႈ။ ဢၼ်ၼႆႉပိူၼ်ႈႁွင်ႉဝႃႈ မရၼမ်ႇပိတုၵ်ႉၶင်ႇ မၼ်းတေၶဝ်ႈၸူးတၢင်းတၢႆ မၼ်းၸဵပ်းမႆႈၶႆႈၼၢဝ်ၵေႃႈ ပေႃးမရၼမ်ႇပိတုၵ်ႉၶင်ႇၼႆႉ ပေႃးတၢႆၵေႃႈ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇၼၼ်ႉ ၼမ်ႉတႃၵေႃႈပေႃးတူၵ်း။ တင်ႈတႄႇၵိူတ်ႇတေႃႇထိုင်တၢႆဢႃႈ ၸႃႇတိပိတုၵ်ႉၶႃႇ ၸရႃႇပိတုၵ်ႉၶႃႇ မရၼမ်ႇပိတုၵ်ႉၶင်ႇ ပဵၼ်တုၵ်ႉၶမူတ်းမူတ်းၼႆႉ ပဵၼ်တုၵ်ႉၶမူတ်းမူတ်းၼႃႇ။ ၽြႃးပဵၼ်ၸဝ်ႈသမ်ႉ ႁႃလႆႈယဝ်ႉဢႃႈ။ တြႃးတီႈၵေႃႈ ႁႃမႃးၼႂ်းၶၢဝ်းတၢင်း 4 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼႆႉၼႆႉ ၵွပ်ႈပိူဝ်ႈဝႃႈ ၵဝ်ႁၼ်ၵူၼ်းဢၼ်ၵိူတ်ႇၼၼ်ႉ ၵဝ်ၵေႃႈဢမ်ႇလႆႈၵိူတ်ႇထႅင်ႈယဝ်ႉ၊ ဢၼ်ထဝ်ႈၼၼ်ႉ ၵဝ်ၵေႃႈတေဢမ်ႇလႆႈထဝ်ႈထႅင်ႈယဝ်ႉ၊ ဢၼ်ၸဵပ်းၼၼ်ႉ ၵဝ်ၵေႃႈတေဢမ်ႇလႆႈၸဵပ်းထႅင်ႈယဝ်ႉ၊ ဢၼ်တၢႆၼၼ်ႉ ၵဝ်ၵေႃႈတေဢမ်ႇလႆႈတၢႆထႅင်ႈယဝ်ႉၼႆ ၽြႃးပဵၼ်ၸဝ်ႈႁေႃး။ ဢၼ်ၼႆႉ မႃးသွၼ်ပၼ်ႁဝ်းၼႆႉ ပေႃးႁဝ်းၶႂ်ႈပူၼ်ႉၵေႃႈ ႁဝ်းလူဝ်ႇႁဵတ်းဢဝ် လူဝ်ႇႁတ်း လူဝ်ႇၶတ်းၸႂ်ၼႆႉ။ ပိယေႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢပိယေႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ။ ၵူၼ်းတီႈဢၼ်ႁဝ်းႁၵ်ႉၼၼ်ႉၵေႃႈၼႆႉ ဢမ်ႇၽၢတ်ႇလိပ်းၵေႃႈ တိုၼ်းတေလႆႈၽၢတ်ႇတၢႆၼႆႉ။ ဢၼ်ၼႆႉၵေႃႈ ပဵၼ်တုၵ်ႉၶၼႆႉ။ မိူၼ်ၼင်ႇၵူၼ်းတီႈႁဝ်းႁၵ်ႉ ပဵၼ်ၼင်ႇ မိူၼ်ၼင်ႇလုၵ်ႈၼင်ႇလၢၼ်ႁဝ်းၼႆႉ ပေႃးႁဝ်းႁၵ်ႉႁဝ်းသင်ယဝ်ႉၼႆႉ ႁဝ်းၶႂ်ႈယူႇ ၶႂ်ႈႁႂ်ႈၶဝ်ယူႇၸွမ်းႁဝ်းၼႆႉ ပေႃးယူႇယူႇ ပေႃးယႂ်ႇမႃးပဵၼ်သၢဝ်ပဵၼ်မၢဝ်ႇၼႆႉၵေႃႈ ႁဵတ်းၶိူၺ်ႁဵတ်းပႂ်ႉပိူၼ်ႈၼႆႉၵေႃႈ ႁဵတ်းႁႂ်ႈၶဝ်ပဵၼ်တုၵ်ႉၶ။ မၼ်းၸဝ်ႈၵေႃႈ ယူႇတီႈမိူင်းၵူင်မိူင်းၵႆၼႆႉၵေႃႈ ႁဵတ်းႁႂ်ႈၶဝ်ပဵၼ်တုၵ်ႉၶ။ ၵူၼ်းထွမ်ႇၵႂၢမ်းသမ်ႉၵႂႃႇၵႆၵႆ ဢၼ်ၼႆႉႁွင်ႉဝႃႈၽၢတ်ႇလိပ်း။ ၵေႃႈၼႆႁႃႉ ဢၼ်ၽၢတ်ႇတၢႆၼႆႉ ဢႃႇယုဢသၢၵ်ႈၵေႃႈ ႁႃပဵၼ်မၢဝ်ႇပဵၼ်သၢဝ်မႃး ယင်းပႆႇတၼ်းမီးၽူဝ်မီးမေးတိူဝ်ႉ သမ်ႉတၢႆၵႂႃႇ ဢၼ်ၼႆႉႁွင်ႉဝႃႈၽၢတ်ႇတၢႆ။ ၵူၼ်းထွမ်ႇၵႂၢမ်းၼႆႉ သမ်ႉပေႃးၶႂ်ႈယူႇႁိုင် ဢၼ်ၼႆႉၵေႃႈပဵၼ်တုၵ်ႉၶ ၼႆဝႃႈ။ ဢပိယေႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵူၼ်းတီႈဢၼ်ႁဝ်းဢမ်ႇၸိူၵ်ႈ ဢၼ်ႁဝ်းဢမ်ႇၶႂ်ႈႁၼ် ဢၼ်ႁဝ်းဢမ်ႇၶႂ်ႈယိၼ်း သမ်ႉလႆႈယိၼ်းၵႂၢမ်းထႃႈၵႂၢမ်းလၢတ်ႈၶဝ် ၵူႈဝၼ်းဝၼ်းဝႃႈ သမ်ႉလႆႈႁၼ်ယူႇၵူႈသေႇသေႇဝၼ်းဝၼ်း ၵႂႃႇတီႈလႂ်ၵေႃႈ သမ်ႉၺႃးယူႇသေႇသေႇ ဢၼ်ၼႆႉၵေႃႈပဵၼ်တုၵ်ႉၶၼႆႉ။ ဢၼ်ၵူၼ်းတီႈႁဝ်းဢမ်ႇႁၵ်ႉ ၵူၼ်းတီႈႁဝ်းဢမ်ႇၸိူၵ်ႈၼၼ်ႉ သမ်ႉၵႆႉလႆႈထူပ်းလႆႈၺႃးယူႇသေႇသေႇ ၵေႃႈပဵၼ်တုၵ်ႉၶ။ ဢၼ်ၼႆႉ ၵပ်းၵၢႆႇဝႆႉတီႈဢၼ်ၼၼ်ႉမၼ်း ဢၼ်တႄႉမၼ်း။ ၸင်ႇလႆႈဝႃႈ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇၼႆႉ ၵႃႇမတၼ်ႇႁႃႇၼႆႉ ၼႂ်းတၼ်ႇႁႃႇတင်းမူတ်းတင်းသဵင်ႈ ၵွပ်ႈပိူဝ်ႈဝႃႈ တၼ်ႇႁႃႇၼႆႉ ပဵၼ်ႁဵတ်းႁၢင်ႈသၢင်ႈပွင် တၼ်ႇႁႃႇ ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ် ယဝ်ႉ ယဝ်ႉ မီး ယဝ်ႉ ယဝ်ႉ ႁဵတ်းတႃႇၼၵေႃႈလီ ႁဵတ်းသီႇလၵေႃႈလီ ႁဵတ်းသမထၽႃႇဝၼႃႇၵေႃႈလီ ၵွပ်ႈပိူဝ်ႈဝႃႈ ယွၼ်းပဵၼ်ၵူၼ်းလီၽီလီၼႆႉၵေႃႈ ႁဵတ်းႁႂ်ႈႁဝ်းၶိုၼ်ႈၶိုၼ်ႈလူင်းလူင်း ၵမ်းၵေႃႈယူႇၼႂ်းဢပၢႆႇသီႇ ၽုမ်ႇမိသီႇ ၵမ်းယူႇၼႂ်းမိူင်းၶူင်းၵၢင် ၵမ်းၶိုၼ်ႈၵႂႃႇပဵၼ်မိူင်းၽီၼႆႉ ၶိုၼ်ႈၶိုၼ်ႈလူင်းလူင်း ဢၼ်ၼႆႉႁွင်ႉဝႃႈ ၵႃႇမတၼ်ႇႁႃႇ။ ၵႃႇမတၼ်ႇႁႃႇ မီးယူႇ 11 ပုင်ႇ။ ၵေႃႈၼႆ ရူႇပတၼ်ႇႁႃႇ ဝိၽဝ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ။ တၼ်ႇႁႃႇ ႁဵတ်းသမထယူႇၵေႃႈ ပဵၼ်ရူႇပၽူမ်း ဢရူႇပၽူမ်း ရူႇပသၢင်ႇ ဢရူႇပသၢင်ႇၼၼ်ႉ ဢၼ်ႁွင်ႉဝႃႈ ၽဝတၼ်ႇႁႃႇ ဝိၽဝတၼ်ႇႁႃႇၼၼ်ႉ။ ဢၼ်ၼၼ်ႉၵေႃႈ ပဵၼ်တုၵ်ႉၶသဵင်ႈသဵင်ႈဝႃႈ ပေႃးၽြႃးပဵၼ်ၸဝ်ႈႁေႃးၼၼ်ႉ ၼႂ်း 26 ပုင်ႇၼၼ်ႉ ၼႂ်းၵႃႇမၵုင်ႇ 11 ယဝ်ႉၵေႃႈ ရူႇပ ဢရူႇပၼၼ်ႉ မီးယူႇ ႁူပ်ႉၸူးၵၼ် ယင်းမီး 16 ရူႇပ ဢရူႇပၼၼ်ႉ မႃးပွင်ၵၼ်ယဝ်ႉၼႆႉ မီးယူႇ ဢဝ် 15 မႃးပွင်ၵၼ်ယဝ်ႉၼႆႉ မီးယူႇ 26 ပုၵ်ႈ။ ၸဝ်ႈတေဝႃႈ ပဵၼ်တုၵ်ႉၶသဵင်ႈသဵင်ႈ။ ပေႃးဢမ်ႇပႆႇၶဝ်ႈသူၼ်မႁႃႇၶမ်းၵႂႃႇ ပေႃးယင်းဢမ်ႇလႆႈလေႃးၵုတ်ႉတရႃႇၼႆႉ ယင်းတေလႆႈၵိူတ်ႇၵိူတ်ႇတၢႆတၢႆၼႆႉ။ ပေႃးမႃးႁူမ်ႈၸူးတႄႉတႄႉၵေႃႈ ၽြႃးပဵၼ်ၸဝ်ႈၸင်ႇတေဝႃႈ ဢၼ်တုၵ်ႉၶႁၢဝ်ႈႁႅင်းလိူဝ်ပိူၼ်ႈတင်းသဵင်ႈ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈ ပၼ်ႇၸၶၼ်ႇထႃႇဝႃႈ။ ပေႃးမႃးႁူမ်ႈၸူးတႄႉတႄႉၵေႃႈ ဢၼ်တုၵ်ႉၶတႄႉတႄႉၼႆႉ ရူႇပၶၼ်ႇထႃႇ ဝိၺၢၼ်ႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ ၶၼ်ႇထႃႇႁႃႈပိူင်ၼႆႉ ဢၼ်ၼႆႉပဵၼ်တူဝ်တုၵ်ႉၶဝႃႈ။ ၵွပ်ႈပိူဝ်ႈဝႃႈ မီးၶၼ်ႇထႃႇယူႇ ၸင်ႇတေပဵၼ်တုၵ်ႉၶ။ ၼႂ်းၵႃႇမၵုင်ႇ ၼႂ်းဢပၢႆႇယသီႇ ၽုမ်ႇမိသီႇ ယဝ်ႉၵေႃႈ မိူင်းၶူင်းၵၢင်ႁဝ်း ယဝ်ႉၵေႃႈ မိူင်းၽီႁူၵ်းၶူင်းၼၼ်ႉ မၼ်းပဵၼ်ၶၼ်ႇထႃႇႁႃႈပိူင်သဵင်ႈသဵင်ႈ။ ၵေႃႈၼႂ်းရူႇပသၢင်ႇ ဢရူႇပသၢင်ႇ ရူႇပၽူမ်ႇ ဢရူႇပၽူမ်ႇၼၼ်ႉ ဢၼ်ၼၼ်ႉ မၼ်းတေမီးၶၼ်ႇထႃႇသီႇပိူင်ၼႆႉ ၼိုင်ႈပိူင်။ ႁူပ်ႉၸူးၵေႃႈ ၶႂ်ႈမီးလၢႆပိူင်ၵေႃႈယဝ်ႉ မၼ်းတိုၼ်းတေပဵၼ်တုၵ်ႉၶတိၵ်းတိၵ်းၼႆဝႃႈ။ ၵွပ်ႈပိူဝ်ႈဝႃႈ ၼိုင်ႈပိူင်ယဝ်ႉၵေႃႈ ပေႃးသုတ်းသဵင်ႈယဝ်ႉၵေႃႈ မၼ်းၵေႃႈသမ်ႉပေႃႇၵိူတ်ႇၶိုၼ်ႈမႃး လႆႈၶိုၼ်းႁႃႈပိူင်ယူႇ။ ဢၼ်ဝႃႈၼိပ်ႉပၢၼ်ႇၼႆႉ မၼ်းဢမ်ႇမီးယဝ်ႉ ၶၼ်ႇထႃႇၼၼ်ႉ မၼ်းတေလပ်းႁၢႆၵႂႃႇမူတ်းမူတ်းဢႃႈ။ ဢမ်ႇမီးရူပ်ႈ ဢမ်ႇမီးၼၢမ်ႇ ဢမ်ႇမီးဝေႇတၼႃႇ ဢမ်ႇမီးသၺ်ႇၺႃႇ ဢမ်ႇမီးသင်ႇၶႃႇရဢေႃႈ။ တေလႆႈဝႃႈပဵၼ်ၼိပ်ႉပၢၼ်ႇ။ ပေႃးဢမ်ႇမီးယဝ်ႉၵေႃႈ ဢမ်ႇတုၵ်ႉၶဢေႃႈ။ ၽြႃးပဵၼ်ၸဝ်ႈ ၸင်ႇတေမႃးႁေႃးဝႃႈ ဢၼ်ႁူပ်ႉၸူးမူတ်းမူတ်းသဵင်ႈသဵင်ႈၼႆႉ ဢၼ်တုၵ်ႉၶၼႆႉ ပိူၼ်ႈၼႆႉပဵၼ်ၶၼ်ႇထႃႇႁႃႈပိူင်ၼႆဝႃႈ။ ၵေႃႈၼႆ ၵွပ်ႈပိူဝ်ႈသင်လႃႇ ၵူႈၸိူဝ်ႉၵူႈလွင်ႈၼၼ်ႉၼႆႉ ၽြႃးပဵၼ်ၸဝ်ႈ ၸင်ႇတေမႃးႁေႃးဝႃႈ မၼ်းမီးႁဵတ်ႇလႄႈမီးၽူၼ် မီးဢၵျွင်းလႄႈဢၵျူဝ်း။ ပေႃးမီးဢၵျွင်းတုၵ်ႉၶၵေႃႈ ဢၵျူဝ်းတုၵ်ႉၶၼႆႉ တိုၼ်းမီး။ ပေႃးမီးဢၵျွင်းသုၶၵေႃႈ ဢၵျွင်းဢၼ်ဢၵျူဝ်းသုၶၼၼ်ႉၵေႃႈ တိုၼ်းမီးၼႆ ၽြႃးပဵၼ်ၸဝ်ႈ ၸင်ႇတေမႃးႁေႃး ၵပ်းၵၢႆႇလူၺ်ႈ သၸ်ႉၸႃႇသီႇပႃးၼၼ်ႉ ဢၼ်တီႈႁဝ်းႁႃမႃးႁဵတ်းၵၼ် မိူဝ်ႈလဵဝ်ၼၼ်ႉ။ ပေႃးၵႂၢမ်းတႆးႁဝ်းၵေႃႈ ႁႃႁၼ်တတ်းထိုင်ၼၼ်ႉ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ မၵ်ႉၵသၸ်ႉၸႃႇ ၼိရေႃးထသၸ်ႉၸႃႇၼၼ်ႉ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ယဝ်ႉၵေႃႈ ၽူၼ်တုၵ်ႉၶ ဢၵျူဝ်းတုၵ်ႉၶၼၼ်ႉ ယဝ်ႉၵေႃႈ ဢၵျွင်းသုၶ ယဝ်ႉၵေႃႈ ဢၵျူဝ်းသုၶၼၼ်ႉ။ ပေႃးဝႃႈၶႂ်ႈလႆႈ ဢၵျွင်းသုၶၼႆၵေႃႈ ႁဝ်းလူဝ်ႇႁဵတ်း၊ ႁဝ်းၶႂ်ႈလႆႈ ဢၵျူဝ်းသုၶၼႆ ႁဝ်းလူဝ်ႇႁဵတ်း ဢၵျွင်းသုၶ။ ႁဝ်းၶႂ်ႈႁႂ်ႈတုၵ်ႉၶ လပ်းႁၢႆမွတ်ႇၵႂႃႇၼႆ ႁဝ်းလူဝ်ႇႁႃသၢဝ်ႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ၸွင်ႇတေႁွင်ႉ ႁေႃးမႃးၵပ်းၵၢႆႇလူၺ်ႈ သၸ်ႉၸႃႇသီႇပႃးၼၼ်ႉ။ ဢၼ်ၼႂ်းသၸ်ႉၸႃႇသီႇပႃး ဢၼ်တီႈဝႃႈ မိူဝ်ႈၸဝ်ႉၸဝ်ႉမႃးၼၼ်ႉၵေႃႈ ၸႂ်ႈယူႇ တီႈဝႃႈ တုၵ်ႉၶသၸ်ႉၸႃႇၼၼ်ႉ မၼ်းပဵၼ်ၵၢၼ်ၵိူတ်ႇၵႄႇၸဵပ်းတၢႆ ပဵၼ်တုၵ်ႉၶသၸ်ႉၸႃႇ။ ဢၼ်ၼၼ်ႉပဵၼ်တူဝ်တုၵ်ႉၶသၸ်ႉၸႃႇ ၼႂ်းတၢင်းၼွၵ်ႈ။ ၵေႃႈၼႂ်းသမုတယသၸ်ႉၸႃႇ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶၼၼ်ႉ ႁွင်ႉဝႃႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ။ ဢၼ်ၼႆႉၵေႃႈ မၼ်းယင်းပဵၼ်တၢင်းၼွၵ်ႈယူႇ ၵူၺ်းမႃးၵေႃႈ မၼ်းဢမ်ႇပဵၼ်ၸိူင်ႉတီႈပတိပတ်ႉတႄႉတႄႉ။ ၼႂ်းလေႃးၽ လေႃးၽဢၼ်ဝႃႈၼၼ်ႉ မီးယဝ်ႉဢမ်ႇယဝ်ႉ မီးယဝ်ႉၶႂ်ႈမီးထႅင်ႈ ပေႃးဢမ်ႇမီး ဢမ်ႇမိူၼ်ၸႂ်မႃး ၶႂ်ႈလႆႈဢမ်ႇမိူၼ်ၸႂ် မၼ်းၵိူတ်ႇပဵၼ်တေႃးသ။ သမ်ႉပဵၼ်မေႃးႁ တပ်းသိင်ႇ ဢမ်ႇႁူႉ ဢမ်ႇႁူႉႁဵတ်းၵႂႃႇ ၵူႈၸိူဝ်ႉၵူႈလွင်ႈ ပေႃးပဵၼ်မေႃးႁ။ ၼင်ႇႁိုဝ်တေလႆႈငိုၼ်းလႆႈၶမ်းမႃး ၼင်ႇႁိုဝ်လႆႈတေမၢၵ်ႈမီးလီပဵၼ် ၼင်ႇႁိုဝ်လႆႈတေၶႂ်ႈလႆႈၶႂ်ႈပဵၼ် တီႈဢၼ်ႁဝ်းဢဵၼ်းဢၢၼ်းဝႆႉၼၼ်ႉ ႁဵတ်းၵႂႃႇၵူႈၸိူဝ်ႉၵူႈလွင်ႈ ၵုသူဝ်ႇဢမ်ႇႁူႉ ဢၵုသူဝ်ႇဢမ်ႇႁူႉ ပေႃးလႆႈငိုၼ်းမႃးၵေႃႈယဝ်ႉ ၼႆႉႁွင်ႉဝႃႈမေႃးႁ။ မႃႇၼ တိတ်ႉထိ ယုမ်ႇယမ်ဝႃႈ ဢီႈသင်ၵေႃႈပဵၼ်ၵဝ် ႁဵတ်းမူတ်းမူတ်း ပေႃးဢမ်ႇမီးၵဝ်ၵေႃႈဢမ်ႇယဝ်ႉၼႆ။ ၵွပ်ႈပိူဝ်ႈဢၼ်ၼႆႉ လေႃးၽ တေႃးသ မေႃးႁ မႃႇၼ တိတ်ႉထိၼႆႉ ဢၼ်ၼႆႉပဵၼ်သမုတယသၸ်ႉၸႃႇ ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ၵေႃႈၼႆ ပေႃးမႃးဝႃႈပဵၼ်ၼႂ်းပရမတ်ႉ ဢၼ်ႁဝ်းႁႃမႃးႁဵတ်းၵၼ်မိူဝ်ႈလဵဝ်ၼႆႉ ၼႂ်းတုၵ်ႉၶသၸ်ႉၸႃႇၼၼ်ႉ မၼ်းပဵၼ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆး မၼ်းႁၢဝ်ႈႁႅင်းၶႅၼ်ႇၼႃႇ ဢၼ်ၼႆႉႁွင်ႉဝႃႈတုၵ်ႉၶသၸ်ႉၸႃႇ။ ၵေႃႈၼႂ်းသမုတယသၸ်ႉၸႃႇ သမ်ႉဢၼ်ၵႂႃႇႁူႉၸၵ်းဝႃႈ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၢၼ်ႇ သၽႃႇဝထၢတ်ႈလိၼ်ၼမ်ႉလူမ်းၾႆး ဢၼ်ၸဵပ်းၸဵပ်း ဢၼ်ႁူႉဝႃႈမၼ်းတုၵ်ႉၶ မီးတီႈလႂ်တႄႉတႄႉၼႆႉ ဢၼ်ၼႆႉႁွင်ႉဝႃႈ မၼေႃးဝိၺ်ႇၺၢၼ်ႇၸႂ်ႁူႉ ဢၼ်ၼႆႉပဵၼ်သမုတယသၸ်ႉၸႃႇ။ ၵေႃႈၼႂ်းမၵ်ႉၵသၸ်ႉၸႃႇ မၵ်ႉၵသၸ်ႉၸႃႇ ဢၼ်ဝႃႈၼၼ်ႉ မၼ်းပဵၼ်သဵၼ်ႈတၢင်း သဵၼ်ႈတၢင်းတႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶၼၼ်ႉ ပဵၼ်သဵၼ်ႈတၢင်း မီး သဵၼ်ႈတၢင်းမၼ်းမီးယၢင်ႇၼႆ ၽြႃးပဵၼ်ၸဝ်ႈ ၸင်ႇတေႁေႃးမႃး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝီႇရိယ သမ်ႇမႃႇသတိ သမ်ႇမႃႇသမႃႇထိ ဢင်ႇၵပႅတ်ႇပိူင် တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းဝတ်ႉတုၵ်ႉၶ တင်းမူတ်းတင်းသဵင်ႈ ႁႂ်ႈလူဝ်ႇလႆႈဢဝ် ဢင်ႇၵလၵ်ႉၶၼႃႇပႅတ်ႇပိူင်ၼႆႉ ယၢင်ႈၵႂႃႇ တႄႉသမ်ႉလူဝ်ႇလႆႈဢဝ် ပိၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉဢွၼ်ႁူဝ်ထူဝ်းၼႃႈၵႂႃႇၼႆႉ ႁဝ်းဝႃႈ တီႈႁဝ်းႁႃမႃးႁၼ်ၵၼ်မိူဝ်ႈလဵဝ်ၼႆႉ ႁၼ်ၸဵပ်း ႁူႉဝႃႈၸဵပ်းပဵၼ်ဢၼတ်ႉတ ႁၼ်တုၵ်ႉၶ ယွမ်းႁပ်ႉတုၵ်ႉၶပဵၼ်ဢၼတ်ႉတ။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်းမၼ်း။ ႁၼ်ထုၵ်ႇယဝ်ႉၵေႃႈ ဝူၼ်ႉထုၵ်ႇ၊ ႁၼ်ဢၼ်တႄႉ ဝူၼ်ႉဢၼ်တႄႉ၊ ႁဝ်းၵေႃႈတေလႆႈဢၼ်တႄႉ၊ လႆႈဢၼ်တႄႉၵေႃႈ ပဵၼ်ၼိရေႃးထသဵတ်ႈၸႃႇ။ ဢၼ်ၼႆႉ ပဵၼ်သဵၼ်ႈတၢင်း တႃႇတေဢွၵ်ႇမူၼ်ႉပူၼ်ႉလွတ်ႈမၼ်း ၼႆဝႃႈ။ တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၵၢၼ်ၵိူတ်ႇ ၵၢၼ်ၵႄႇ ၵၢၼ်ၸဵပ်း ၵၢၼ်တၢႆၼႆႉ။ ပေႃးႁဝ်းဢွၵ်ႇမူၼ်ႉပူၼ်ႉလွတ်ႈယဝ်ႉၵေႃႈ ႁဝ်းဢမ်ႇၵိူတ်ႇ ႁဝ်းဢမ်ႇၵႄႇ ႁဝ်းဢမ်ႇၸဵပ်း ႁဝ်းဢမ်ႇတၢႆ။ ပေႃးႁဝ်းဢမ်ႇၵိူတ်ႇ ႁဝ်းဢမ်ႇၵႄႇ ႁဝ်းဢမ်ႇၸဵပ်း ႁဝ်းဢမ်ႇတၢႆၼႆၵေႃႈ ႁဝ်းၵေႃႈဢမ်ႇတုၵ်ႉၶ။ တီႈလႂ် ပေႃးတေမႃးယေႃး ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ။ ၼၢမ်ႇလႄႈရုပ်ႈၼၼ်ႉ ဢၼိၸ်ႉၸင်ႇ မၼ်းဢမ်ႇမၼ်ႈ မၼ်းဢမ်ႇၵိုမ်း ဝႃႈမၼ်းပဵၼ်ပဵၼ်လူႉလူႉ။ ဢၼ်ရုပ်ႈၼၼ်ႉၵေႃႈ ပဵၼ်ထၢတ်ႈလိၼ်ၼမ်ႉလူမ်းၾႆး၊ ဢၼ်ၼၢမ်ႇၼၼ်ႉၵေႃႈ ပဵၼ်ဢၼ်ၸႂ်ၵႂႃႇႁူႉ ဝႃႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႆသၢၼ်ၼၼ်ႉၼႃႇ။ မၼ်းပဵၼ်ၽေးၾႆးလိူတ်ႇမႆႈၼႃႇ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၽေးၾႆးလိူတ်ႇမႆႈၼႃႇ။ ၵွပ်ႈပိူဝ်ႈဝႃႈ သၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းႁဵတ်းႁၢင်ႈသၢင်ႈပွင်တီႈၼၼ်ႈၼႃႇ၊ ၸဵပ်းၵႅၼ်ႇတူင်ႉတွတ်ႇၼႆသၢၼ်ၼႆႉ ဢၼ်ၼႆႉ မၼ်းပဵၼ်ၽေးၾႆးလိူတ်ႇမႆႈၶၢၼ်ၸႂ်ၼႃႇၼႆႉ။ တူဝ်ၼႆႉႁွင်ႉဝႃႈ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ မီးဢိူဝ်ႈ တီႈဢၼ်မၼ်းပဵၼ်လူႉၼႆႉ ပဵၼ်သင် ပဵၼ်ၼိပ်ႉပၢၼ်ႇ ၽြႃးပဵၼ်ၸဝ်ႈ။ ၵေႃႈၼႆ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ။ ၼၢမ်ႇလႄႈရုပ်ႈၼၼ်ႉ ၵွပ်ႈပိူဝ်ႈဝႃႈ မၼ်းပဵၼ်ပဵၼ်လူႉလူႉလႄႈ မၼ်းဢမ်ႇမၼ်ႈၵိုမ်းၼႆႉ ၸင်ႇလႆႈႁွင်ႉဝႃႈ ပဵၼ်ၽေးၾႆးလိူတ်ႇမႆႈၶၢၼ်ၸႂ် ပဵၼ်တုၵ်ႉၶဢိူဝ်ႈ။ ၵွပ်ႈပိူဝ်ႈဝႃႈ သၽႃႇဝထၢတ်ႈလိၼ်ၼမ်ႉလူမ်းၾႆး ႁၢင်ႈသၢင်ႈပွင်ၸႂ်ၵႂႃႇႁူႉၸွမ်းၼၼ်ႉ ဢၼ်ၼႆႉပဵၼ်တုၵ်ႉၶ။ သုၶင်ႇ ဝတ ၼိပ်ႉပႃႇၼင်ႇ တီႈဢမ်ႇတုၵ်ႉၶၼၼ်ႉမီးဢိူဝ်ႈ ပဵၼ်သုၶ ပဵၼ်သင် ပဵၼ်ၼိပ်ႉပၢၼ်ႇ တီႈႁဝ်းမႃးႁႃၵၼ်မိူဝ်ႈလဵဝ်ၼႆႉ။ ၵေႃႈၼႆ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ ၼႃႇမရူႇပင်ႇ ဢၼတ်ႉတႃႇ ၼႆဝႃႈ ၼၢမ်ႇလႄႈရုပ်ႈၼၼ်ႉၵေႃႈ မၼ်းပဵၼ်ဢၼတ်ႉတႃႇၵူၺ်းဢိူဝ်ႈ။ ဢသႃႇရၵထေႇၼ ဢၼ်တီႈသုတ်း ဢၼ်တီႈသုတ်း ဢၼ်တီႈသဵင်ႈၼႆႉ လိူဝ်သေဢၼတ်ႉတႃႉၼႆႉ ဢမ်ႇမီးသင်ထႅင်ႈယဝ်ႉ။ သႃႇရင်ႇ ဝတ ၼိပ်ႉပႃႇၼင်ႇ ပေႃးသုတ်းပေႃးသဵင်ႈၵႂႃႇ တုၵ်ႉၶလပ်းသဵင်ႈ သုတ်းႁၢႆၵႂႃႇယဝ်ႉၵေႃႈ တေလႆႈႁပ်ႉဝႆႉတီႈၼိပ်ႉပၢၼ်ႇ တီႈၵတ်းယဵၼ် တီႈဢမ်ႇတၢႆဢမ်ႇၵိူတ်ႇ ႁွင်ႉဝႃႈ သႃႇရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ မၼ်းၵေႃႈထိုင်ၵႂႃႇတီႈၼိပ်ႉပၢၼ်ႇ တီႈၵတ်းယဵၼ် ႁပ်ႉဢဝ်ၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ် ႁွင်ႉဝႃႈ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ပဵၼ်တီႈဢမ်ႇလူႉဢမ်ႇလႅဝ် ဢမ်ႇမီးတုၵ်ႉၶ မီးသုၶပိူင်လဵဝ်ၵူၺ်း။ ဢၼ်တီႈႁဝ်းမႃးႁႃၵၼ်မိူဝ်ႈလဵဝ်ၼႆႉ ၵေႃႈၼႆ ပေႃးမႃးယေႃးၵႅပ်ႈတႄႉတႄႉၵေႃႈ ႁၼ်ၸဵပ်းၼႆႉ ၸဵပ်းၼၼ်ႉ မၼ်းပဵၼ်ၵၢၼ်မၼ်း ႁဝ်းပိူင်ႇဢမ်ႇလႆႈ ပွႆႇႁႂ်ႈမၼ်းႁဵတ်းၵၢၼ်မၼ်းၵႂႃႇ။ ၵမ်းၼႆႉ ႁူႉၸဵပ်း ႁူႉဝႃႈၸဵပ်းၼႆႉ မီးတီႈလႂ်တႄႉတႄႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၢၼ်ၼၼ်ႉ မၼ်းမီးတီႈၶႃတီႈမိုဝ်း မၼ်းမီးတီႈၸႂ်ႁူႉ။ ဢၼ်ၼႆႉ ပွင်ႇဝႃႈ သမႃႇတိထိ ႁၼ်ယဝ်ႉ။ ႁၼ်ႁဵတ်ႇႁၢင်ႈငဝ်ႈ ဢၵျွင်းတုၵ်ႉၶတႄႉတႄႉ မီးတီႈလႂ် ႁဝ်းႁၼ်ယဝ်ႉ။ ၵေႃႈႁႂ်ႈမၼ်းယွမ်းႁပ်ႉတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃး ဝၢင်းပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ပိၺ်ႇၺႃႇ သမ်ႇမႃႇသင်ႇၵပ်ႉပ ဝူၼ်ႉမၢၼ်ႇမႅၼ်ႈယဝ်ႉ။ ၵေႃႈၼႆ ပေႃးမႃးယေႃးၵႅပ်ႈတႄႉတႄႉၵေႃႈ ႁၼ်ၸဵပ်း ႁူႉဝႃႈၸဵပ်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ဢၼ်ႁဝ်းႁၼ်ၸဵပ်းၼႆႉ ပွင်ႇဝႃႈ ၼႂ်းသၽႃႇဝရုပ်ႈထၢတ်ႈ ၼၢမ်ႇထၢတ်ႈ ၶၼ်ႇထႃႇၼႆႉ မၼ်းၸဵပ်း မီးၸဵပ်းဢၼ်လဵဝ်ၵူၺ်း ဢမ်ႇဝႃႈလႂ် ပဵၼ်ဢၼတ်ႉတ။ ဢၼ်တီႈႁဝ်းႁၼ်တုၵ်ႉၶၼၼ်ႉ ၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်တုၵ်ႉၶမူတ်းမူတ်းဢႃႈ။ တႄႇဢၼ်တီႈႁူႉဢၼ်လိုၵ်ႉၵႂႃႇၼၼ်ႉ မၼ်းပဵၼ်ၸႂ် ဢၼ်ၵႂႃႇယိုတ်း ဝႃႈပဵၼ်ၸႂ်ၼႃႇ၊ ၸႂ်တူဝ်ၼႆႉၵႂႃႇယိုတ်း။ တူဝ်ၼႆႉမၼ်းၸႂ် ဢၼ်ႁူႉတႄႉတႄႉမၼ်းပဵၼ်ၸႂ်ဢႃႈ။ ပေႃးႁူႉတီႈမၼ်းၼႆဝႃႈ ဢေႃႈ တီႈတႄႉတႄႉ ဢၼ်ႁူႉၸၵ်းဝႃႈတုၵ်ႉၶ ဢၼ်ႁူႉဝႃႈၸဵပ်းၼႆႉ မၼ်းပဵၼ်ၸႂ်ၵူၺ်းလူး၊ မၼ်းဢမ်ႇၸႂ်ႈပဵၼ်ၶႃပဵၼ်မိုဝ်းလူးၼႆ။ ပေႃးႁူႉယဝ်ႉၼႆ ပွင်ႇဝႃႈႁဝ်းႁၼ်ၼႆႉ ၸင်ႇလႆႈဝႃႈ ႁၼ်တုၵ်ႉၶ ႁၼ်ၸဵပ်း။ ပေႃးႁၼ်တုၵ်ႉၶ ႁၼ်ၸဵပ်းယဝ်ႉၼႆၵေႃႈ ႁဝ်းၵေႃႈဝၢင်းပဵၼ်ဢၼတ်ႉတ။ ဢေႃႈ ဢမ်ႇၸႂ်ႈၵဝ်တီႈလဵဝ်ၼႃႇ၊ ဢၼတ်ႉတ ဢမ်ႇၸႂ်ႈၵဝ်တီႈလဵဝ်။ ပေႃးႁၼ်ၸဵပ်း ႁၼ်တုၵ်ႉၶ ပဵၼ်ပိူင်ၼိုင်ႈပိူင်လဵဝ်ၵေႃႈ ပွင်ႇဝႃႈႁဝ်းႁၼ်ၼႆႉ။ ႁဝ်းႁၼ် ႁဝ်းဝူၼ်ႉ ႁဝ်းႁၼ် ႁဝ်းဝူၼ်ႉ ႁဝ်းသိုပ်ႇၶၢဝ်းတၢင်းၵႂႃႇတီႈလဵဝ်။ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ၊ တီႈဢၼ်ႁဝ်းႁၼ်လႄႈ တီႈဢၼ်ႁဝ်းဝူၼ်ႉ ႁႂ်ႈမၼ်းၽဵင်ႇၵၼ်။ ႁၼ်ယူႇ ဢမ်ႇဝူၼ်ႉၵေႃႈဢမ်ႇလႆႈ၊ ဝူၼ်ႉယူႇ ဢမ်ႇႁၼ်ၵေႃႈဢမ်ႇလႆႈ။ ၸင်ႇလႆႈဝႃႈ ႁၼ်ဝူၼ်ႉ ဝူၼ်ႉႁၼ် ႁႂ်ႈမၼ်းၽဵင်ႇပဵင်းၵၼ်ၼႆႉ သိုပ်ႇၶၢဝ်းတၢင်းၶဝ်ႈၼိပ်ႉပၢၼ်ႇ။ ၵႂႃႇထႅင်ႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇထွႆလင် ဢမ်ႇၽိုၼ်ႉ ဢမ်ႇမိုၼ်းတႃ ဢမ်ႇငဝ်လပ်း။ ယႃႇပၼ်ယွမ်းၵၢၼ်ႉၸႂ်ဢတ်ႉတ မၼ်းၸီႉသင်ႇ ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈငဝ်လပ်း ႁိုဝ်ႈမိုၼ်းတႃ။ ယႃႇပၼ်ယွမ်းၵၢၼ်ႉ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း။ သမ်ႇမႃႇတိတ်ႉထိ ႁၼ် ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢၼ်ႁွင်ႉဝႃႈ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ဢၼ်လႂ်သေဢၼ်ၼႆႉ ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းမေႃဝူၼ်ႉဝၢင်းလႆႈ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဝႃႇယေႃးထၢတ်ႈ ဢုပ်ႉပိူင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁွၼ်ႉမႆႈၵတ်းၼၢဝ် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး တေႇၸေႃးထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼၵ်းဝဝ် ဢွၼ်ႇၶႅင် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလိၼ် ပထဝီႇထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ ဢၼတ်ႉတ။ ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢမ်ႇၼၼ်ၵေႃႈ ပဵၼ်လူႉၼႆ ပေႃႇၵိူတ်ႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၼမ်ႉ ဢႃႇပေႃးထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ ဢၼတ်ႉတ။ ႁႂ်ႈႁဝ်းဝူၼ်ႉဝၢင်းၸိူင်ႉၼင်ႇၼႆ မၼ်းပဵၼ်လွၵ်းလၢႆးတႃႇတေၵႄႈလိတ်ႈ တီႈဢၼ်ႁဝ်းၶွင်ႈၶမ်ၸႂ်ၼၼ်ႉ။ ၵွပ်ႈဝႃႈ ၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉၼႆ မၼ်းဢမ်ႇမီးႁူဝ် ဢမ်ႇမီးမိုဝ်း ဢမ်ႇမီးၶႃ ဢမ်ႇမီးတူဝ် ဢမ်ႇမီးၼိူဝ်ႉ ဢမ်ႇမီးဢဵၼ် ဢမ်ႇမီးလိူတ်ႈ ဢမ်ႇမီးၼင် ဢမ်ႇမီးလိူတ်ႈ။ ၵွပ်ႈဝႃႈ မၼ်းမီးသၽႃႇဝထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်ႁဵတ်းႁၢင်ႈသၢင်ႈပွင်ယူႇၵူၺ်း။ ဢၼ်ၼႆႉပဵၼ်လွၵ်းလၢႆးတႃႇတေၵႄႈလိတ်ႈ။ ဢၼ်ၼႆႉလွင်ႈၼိုင်ႈ။ ထႅင်ႈလွင်ႈၼိုင်ႈႁႃႉ ၼႂ်းၸႂ်ၵေႃႈ ၽုင်ႉပိဝ်ဝႆႉယူႇ၊ ဝေႇတၼႃႇၵေႃႈႁၼ် ပဵၼ်လၢႆဢၼ်လၢႆလွင်ႈဝႆႉယူႇ၊ ၸဵပ်းၵေႃႈႁၼ်ဝႆႉၵႂႃႇ ပေႃးၸွတ်ႇၸေးမူတ်း ဢမ်ႇႁူႉဝႃႈတေယၵ်ႉဝူၼ်ႉဝၢင်းၸိူင်ႉၼင်ႇႁိုဝ်ၼႆ။ မိူၼ်ၼင်ႇၵူၼ်းႁဝ်းၵၢင်တႃၽိတ်းတၢင်းဝႆႉၼႆ ဢမ်ႇႁူႉဝႃႈတေဢွၵ်ႇၸိူင်ႉလႂ်ၼႆ။ ႁႂ်ႈႁဝ်းဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ၵွပ်ႈဝႃႈႁႅင်းသတိႁဝ်းၵႄႇ ဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ယဝ်ႉၵေႃႈဢဝ်ဢၼတ်ႉတၵႂႃႇတတ်းတီႈဝေႇတၼႃႇၵမ်းလဵဝ်ၵၼ်။ ၵမ်းၼႆႉ ပေႃးဢမ်ႇၸႂ်ႈၵေႃႈ ဢၼ်လႂ်မၼ်းႁႅင်းဝူၼ်ႉဢၼ်ၼၼ်ႉ သင်ဝႃႈဢမ်ႇႁဵတ်းလႆႈလႃးလႃးၼႆၵေႃႈ ပွႆႇပႅတ်ႈၵမ်း ယဝ်ႉပွၵ်ႈၶိုၼ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇၼၼ်ၵေႃႈ ပဵၼ်လူႉ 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 ပွင်းပွင်ႇဝႃႈၵိူတ်ႇ ဝႅပ်ႈပွင်ႇဝႃႈတၢႆ ပွင်းၵိူတ်ႇဝႅပ်ႈတၢႆၼႆ ဝူၼ်ႉဢၼ်ၼႆႉၵမ်းၼိုင်ႈ တုၵ်ႉၶမၼ်းတေပေႃႇၵိူတ်ႇၶိုၼ်ႈမႃး။ ပေႃးတုၵ်ႉၶပေႃႇၵိူတ်ႇၶိုၼ်ႈမႃးၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်ဢၼတ်ႉတတတ်း ဝူၼ်ႉမွၵ်ႈ 1 မိၼိတ်ႉ 2 မိၼိတ်ႉ။ ၵမ်းၼႆႉ ပေႃးမၼ်းႁၼ်ၸဵပ်းႁၼ်တုၵ်ႉၶ ပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇၶၢဝ်းတၢင်းၵႂႃႇထႅင်ႈ ဢဝ်ဢၼတ်ႉတတတ်းၵႂႃႇတိၵ်းတိၵ်းၵူၺ်း။ ႁဵတ်းၸိူင်ႉၼင်ႇၼႆ။ မိူၼ်ၼင်ႇႁဝ်းယၢင်ႈတၢင်းဢႃႈ ပေႃးၶႅပ်းႁဝ်းၵႂႃႇတိတ်းၵူမ်ႇဝႆႉ ပေႃးႁဝ်းဢမ်ႇဢဝ်ၵူမ်ႇဢွၵ်ႇ ႁဝ်းဢမ်ႇဢဝ်လိၼ်ဢွၵ်ႇၼႆၵေႃႈ ႁဝ်းတေသိုပ်ႇၶၢဝ်းတၢင်းယၢပ်ႇ။ မိူၼ်ႁဝ်းဢၼတ်ႉတယူႇၼႆၵေႃႈ သမ်ႉႁၼ်ပဵၼ်ဢၼ်ၼိုင်ႈဢၼ်လဵဝ် ႁၼ်ၸဵပ်းဝႆႉ ဢမ်ႇႁူႉတေယၵ်ႉဝူၼ်ႉၸိူင်ႉႁိုဝ်ၼႆၵေႃႈ ဢၼ်ၼႆႉလွၵ်းလၢႆးမၼ်း ဝူၼ်ႉသၽႃႇဝထၢတ်ႈလိၼ်ၼမ်ႉလူမ်းၾႆးၵေႃႈလႆႈ ဢမ်ႇၼၼ်ၵေႃႈ ဢဝ်သတိမႃးယူႇလူမ်းထူၺ်ႈၸႂ် မွၵ်ႈ 1 မိၼိတ်ႉ 2 မိၼိတ်ႉ ၵမ်းၼႆႉ ပေႃးၸဵပ်းတုၵ်ႉၶပေႃႇၵိူတ်ႇၶိုၼ်ႈမႃး ဢၼ်ၼိုင်ႈဢၼ်လဵဝ်ၼႆ ႁဝ်းၵေႃႈသမ်ႉၶိုၼ်းဢဝ်ဢၼတ်ႉတသိုပ်ႇၶၢဝ်းတၢင်းၵႂႃႇထႅင်ႈ။ မၼ်းပဵၼ်လွၵ်းလၢႆးတႃႇတေၵႄႈလိတ်ႈ။ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼႆႉ ယႃႇပေဝႆႉၸႂ်မိူၼ်ၼင်ႇမၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်းၼႆႉ။ ပေႃးဝႆႉၸႂ်မိူၼ်မၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်းၼႆႉ ပွင်ႇဝႃႈႁဝ်းဢဝ်သတိၼမ်းၼႃႈ ဢၼတ်ႉတ ဢၼတ်ႉတ ဢၼတ်ႉတၼႆႉ မၢင်ပွၵ်ႈႁဝ်းသမ်ႉ ယၢမ်ႈႁဵတ်း ဢၼ်သတိမႃး မၢႆတွင်းမႃး ႁၼ်ယဝ်ႉ ႁၼ်ယဝ်ႉ ႁူႉယဝ်ႉ ႁူႉယဝ်ႉ ၸဵပ်းယဝ်ႉ ၸဵပ်းယဝ်ႉ ၵႅၼ်ႇယဝ်ႉ ၵႅၼ်ႇယဝ်ႉၼႆ မၢင်ပွၵ်ႈႁဝ်းၵႆႉၵႂႃႇဢဝ်ဢၵျၢင်ႉၵဝ်ႇၼၼ်ႉမႃးၸႂ်ႉ ဢၼ်ၼၼ်ႉလႆႈ ပွင်ႇဝႃႈႁဝ်းဝူၼ်ႉယူႇ ႁဝ်းဢမ်ႇႁၼ်ဢၼ်တႄႉ။ မၼ်းမိူၼ်မၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်း ဝူဝ်းတေၵႂႃႇတၢင်းလႂ်ၵေႃႈ မၼ်းၸၢင်ႈဢဝ်ႁဝ်းၵႂႃႇတူၵ်းၶုၵ်း တူၵ်းလုမ် တူၵ်းၵူမ်ႇ ႁဝ်းဢမ်ႇႁူႉလႆႈ။ ၵွပ်ႈလႄႈဝႃႈ ယႃႇပေဝႆႉၸႂ်မိူၼ်ၼင်ႇမၢၵ်ႇလေႃႉမၼ်း ယဝ်ႉၵေႃႈ ယႃႇပေဝႆႉၸႂ်မိူၼ်ၼင်ႇဝူဝ်းဝႃႈ ၸွမ်းၸႂ်ဝူဝ်းဢမ်ႇလႆႈဝႃႈ။ မိူၼ်ၼင်ႇႁဝ်းႁၼ်ယူႇ ႁဝ်းဢမ်ႇဝူၼ်ႉၼၼ်ႉၼႃႇ ဢဝ်သမႃႇထိၼမ်းၼႃႈ။ ဝူဝ်းၼႆႉ မၼ်းၶႂ်ႈၵိုတ်းတီႈလႂ် မၼ်းတေၵိုတ်းတီႈလဵဝ် ပေႃးၸွမ်းၸႂ်မၼ်းလႆႈ။ မၼ်းၶႂ်ႈဝႄႉၵိၼ်ယႃႈၵေႃႈ မၼ်းတေၵိၼ်၊ ၶႂ်ႈဝႄႉၵိၼ်ၼမ်ႉ မၼ်းတေၵိၼ်၊ ဝႄႉႁႃၵူႈ မၼ်းတေႁႃၵူႈၼႆႉ မၼ်းတေဢမ်ႇထိုင်တႃႈ ထိုင်တီႈထိုင်တၢင်းႁိုဝ်ပွၵ်ႈဢႃႈ။ ၸွမ်းၸႂ်ဝူဝ်းၼႆႉ ဢမ်ႇလႆႈဝႃႈ။ ပွင်ႇဝႃႈ ႁဝ်းႁၼ်ယူႇ ႁဝ်းဢမ်ႇဝူၼ်ႉ၊ ၸႂ်ၽူင်ႉပိဝ်ၵေႃႈ ႁၼ်ယူႇ ႁဝ်းဢမ်ႇဝူၼ်ႉပဵၼ်ဢၼတ်ႉတ၊ ၸဵပ်းၵေႃႈ ႁၼ်ယူႇ ႁဝ်းဢမ်ႇဝူၼ်ႉပဵၼ်ဢၼတ်ႉတ။ မိူၼ်ၼင်ႇႁဝ်းၼွၼ်းလပ်းၼၼ်ႉၼႃႇ ပေႃးယိၼ်းသဵင်မႃး တုမ်ႉတိူဝ်ႉဢိတ်းၼိုင်ႈၵေႃႈ ႁဵတ်းႁႂ်ႈတူၵ်းၸႂ်ၼႆႉ၊ ပေႃးတူၵ်းၸႂ် ပေႃးတၼ်းတူၵ်းႁွင်ႈဢႃႈ။ ဢၼ်ၼႆႉ ယႃႇပေဝႆႉၸႂ်မိူၼ်ၼင်ႇဝူဝ်း၊ ယုမ်ႇၸႂ်ဝူဝ်းဢမ်ႇလႆႈ။ လူဝ်ႇဝႆႉၸႂ်မိူၼ်ၼင်ႇ ၵူၼ်းၶပ်းလေႃႉဝူဝ်းၼႆႉ၊ မိုဝ်းၶွၼ်ၼိုင်ႈ ၸၼ်ၸိူၵ်ႈဝႆႉၶဵင်ႈၶဵင်ႈ၊ ႁွင်ႉဝႃႈ သမ်ႇမႃႇတိတ်ႉထိႁၼ်၊ ၸၼ်ၸိူၵ်ႈဝႆႉၶဵင်ႈၶဵင်ႈ။ ၼင်ႇႁိုဝ်လႄႈ မၼ်းတေဢွၵ်ႇ မၼ်းတေၵူဝ်ဝူဝ်း မၼ်းၸၢင်ႈဝႄႉၵိၼ်သၢႆႉ ဝႄႉၵိၼ်ၶႂႃၼႆႉ မၼ်းဢမ်ႇထိုင်ဢီႈပွၵ်ႈ။ ၵေႃႈလႆႈမိုဝ်းၶွၼ်ၼိုင်ႈ ႁႂ်ႈမၼ်းယၢပ်ႇၶွၼ်ႉဝႆႉ ပႂ်ႉထႃႈၽၢတ်ႇႁႅမ်မၼ်း၊ ပေႃးမၼ်းတေဢွၵ်ႇၼႆၵေႃႈ ၽၢတ်ႇမၼ်းတိၵ်းတိၵ်း၊ ဢၼတ်ႉတတိၵ်းတိၵ်း။ ပေႃးတေၵႂႃႇဝူၼ်ႉပဵၼ်ဢတ်ႉတၵေႃႈ ပေႃးတေၵႂႃႇဝူၼ်ႉဝႃႈ မီးၶႃ မီးမိုဝ်း မီးၵူၼ်ႈ မီးဢႅဝ် မၼ်းတေၶႂ်ႈၼိုင် ၶႂ်ႈတူင်ႉ ၶႂ်ႈၶၢႆႉ ၵွပ်ႈပိူဝ်ႈမၼ်းယုမ်ႇဝႃႈမီးၶႃ၊ ၵွပ်ႈပိူဝ်ႈဝႃႈမၼ်းယုမ်ႇယမ်ဝႃႈမီးၵူၼ်ႈ၊ ၵွပ်ႈပိူဝ်ႈယုမ်ႇယမ်ဝႃႈမီးမိုဝ်းၼႆႉ။ ပေႃးမီးၶႃ မီးၵူၼ်ႈ မီးမိုဝ်းၼႆႉၵေႃႈ ၶႂ်ႈၶၢႆႉတိၵ်းတိၵ်းဢႃႈ။ ပေႃးဝႃႈမၼ်းတေၵႂႃႇဝူၼ်ႉၼႆၵေႃႈ ဢဝ်ဢၼတ်ႉတတတ်းတိၵ်းတိၵ်း ဢဝ်မႆႉၶွၼ်ႉၽၢတ်ႇတိၵ်းတိၵ်း။ ၽွင်ႈဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢဝ်ပိင်ႇၺႃႇၼမ်းၼႃႈ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းဢႃႈ။ မိူၼ်ၼင်ႇႁဝ်းႁၼ်ပိူၼ်ႈၶပ်းလေႃႉဝူဝ်းၼၼ်ႉၼႃႇ၊ ပေႃးတေၵႂႃႇတၢင်းသိုဝ်ႈသိုဝ်ႈၼႆ ပွႆႇမၼ်းၵႂႃႇတၢမ်းၸႂ်မၼ်းဢမ်ႇလႆႈလူး၊ ဢဝ်ၸႂ်မၼ်းဝႃႈဢမ်ႇလႆႈ။ မိူၼ်ၼင်ႇၵူၼ်းၶပ်းလေႃႉဝူဝ်း ၶဝ်တိုတ်ႉသၢႆၸိူၵ်ႈဝႆႉၶဵင်ႈၶဵင်ႈ ယဝ်ႉၵေႃႈ ဢဝ်ၶွၼ်ႉယၢပ်ႇဝႆႉဢၼ်ၼိုင်ႈ။ ပေႃးတေဢွၵ်ႇတၢင်းသၢႆႉတၢင်းၶႂႃၼႆ ၶဝ်ၽၢတ်ႇၵႂႃႇတိၵ်းတိၵ်း ၵႂႃႇတၢင်းတၢင်း။ ပေႃးတေၵူၺ်ႉၼႆၵေႃႈ ၶဝ်ၵေႃႈတိုတ်ႉလႄႈၽၢတ်ႇၸွမ်းဢႃႈ၊ မၼ်းထိုင်တေၸွမ်းၸႂ်။ ပေႃးၸဝ်ႈမၼ်းၶႅၼ်ႇ ၸဝ်ႈမၼ်းမေႃၽၢတ်ႇၼႆ မၼ်းဢမ်ႇလႆႈ။ ပေႃးၸွမ်းၸႂ်ဝူဝ်း ၶႂ်ႈတူၵ်းတၢင်းလႂ် တူၵ်းတိၵ်းတိၵ်း။ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼႆဝႃႈ။ ၼိုင်ႈ ယႃႇပေၵူဝ်ၼႆ ၸဵပ်းတၢၼ်ႇႁိုဝ် တုၵ်ႉၶတၢၼ်ႇႁိုဝ်ၵေႃႈ ႁႂ်ႈႁဝ်းမေႃႁပ်ႉတွၼ်ႈ ႁႂ်ႈႁဝ်းမေႃႁူမ်ၸူမ်း ႁႂ်ႈႁပ်ႉတွၼ်ႈတုၵ်ႉၶၼၼ်ႉ ဝၢင်းႁႂ်ႈပဵၼ်ဢၼတ်ႉတလႆႈ။ မိူဝ်ႈႁဝ်းဝူၼ်ႉဝၢင်းၼၼ်ႉၵေႃႈ ယႃႇပေၵၼ်ႈၼၼ်ႉၼႃႇ၊ ယႃႇပေၵၼ်ႈ ယွမ်းႁပ်ႉ။ ၵၢၼ်ဝႃႈယွမ်းႁပ်ႉၼၼ်ႉ ႁဝ်းၵႂႃႇၶဵင်ႈ ႁဝ်းၵႂႃႇၵၼ်ႈဢမ်ႇလႆႈ၊ ႁဝ်းလူဝ်ႇလႆႈယွမ်းႁပ်ႉ မိူၼ်ႁူမ်ၸူမ်းႁပ်ႉတွၼ်ႈ။ ပေႃးႁဝ်းၵႂႃႇၼႃဝီႇၼႃႁဵဝ်ႇ ႁဝ်းၵႂႃႇၵၼ်ႈတႄႉဢမ်ႇလႆႈ၊ ပွင်ႇဝႃႈႁဝ်းဢမ်ႇပႆႇႁပ်ႉတိူဝ်ႉ။ သူပ်းတႄႉႁပ်ႉ တူဝ်ႁဝ်းဢမ်ႇႁပ်ႉ။ ဢၼ်ႁဝ်းယွမ်းႁပ်ႉၼႆႉ တူဝ်ၵေႃႈႁပ်ႉ ၸႂ်ၵေႃႈႁပ်ႉ။ ပွင်ႇဝႃႈ ယႃႇပေၵူဝ်။ သွင်မႃး ယႃႇပေၵၢၼ်ႉၼႆႉ၊ ၶၢဝ်းယၢမ်းပႆႇထိုင်တိူဝ်ႉၵေႃႈ ယႃႇပေၵၢၼ်ႉ၊ ႁဵတ်းၵၢၼ်ၵႂႃႇတိၵ်းတိၵ်း။ သၢမ်မႃး ယႃႇပေၶၢၼ်ႉဝူၼ်ႉ၊ ဝူၼ်ႉတိၵ်းတိၵ်း၊ ႁၼ်သင်ၵေႃႈ ဝူၼ်ႉတိၵ်းတိၵ်း၊ ဝူၼ်ႉ ဝူၼ်ႉ ႁၼ် ဝူၼ်ႉ ဝူၼ်ႉ ႁၼ် ႁၼ် ဝူၼ်ႉ ဝူၼ်ႉ ႁၼ်ၵႂႃႇတိၵ်းတိၵ်း။ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၵေႃႈ ႁဝ်းတေလႆႈႁၼ်တုၵ်ႉၶ၊ ဢၼ်ႁဝ်းဝူၼ်ႉဢၼတ်ႉတၵေႃႈ ႁဝ်းတေလႆႈႁၼ်ၸဵပ်းတႄႉတႄႉ ၸိူင်ႉၼၼ်။ ယႃႇပေၶၢၼ်ႉဝူၼ်ႉ ဝူၼ်ႉတိၵ်းတိၵ်း၊ ၸႂ်ၽူင်ႉပိဝ်ယူႇၵေႃႈဝူၼ်ႉ။ ယဝ်ႉၵေႃႈ ယႃႇပေလိုမ်းဝႃႈ ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇ ႁူႉဝႃႈႁဝ်းႁဵတ်းၵၢၼ်သင်၊ ႁဝ်းႁဵတ်းၵၢၼ်တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶ ၶွၵ်ႈတၢႆၶွၵ်ႈၵိူတ်ႇ ၵိူတ်ႇၵႄႇၸဵပ်းတၢႆၼၼ်ႉ ႁဝ်းတေဢွၵ်ႇပူၼ်ႉမူၼ်ႉလွတ်ႈ၊ ႁဝ်းတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းမႄႈၼမ်ႉသီႇမႄႈ ႁွင်ႉဝႃႈမႄႈၼမ်ႉ ဢပႃႇယသီႇ ၽုမ်ႇမိသီႇမႄႈ ႁဝ်းတေၽၢႆႇဢွၵ်ႇ။ ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇ တိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ် ဢမ်ႇၶိတ်းလွင်ႈတၢင်းလင် ဢမ်ႇဝူၼ်ႉလွင်ႈတၢင်းၼႃႈ ပွၵ်ႈၶိုၼ်းမႃးယူႇတီႈ မၼေႃးဝိၺ်ႇၺၢၼ်ႇ တီႈမၼ်းယူႇၵပ်းတူဝ်ၵပ်းၸႂ်ႁဝ်း ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇယူႇသေႇသေႇ ယူႇၵပ်းပတ်ႉၸုပၼ်ႇ။ ယဝ်ႉၵေႃႈ ယႃႇပေဢၢႆ၊ သင်ဝႃႈ ၶႂ်ႈႁၢၵ်ႈၵေႃႈလီ ၶႂ်ႈၼမ်ႉလၢႆးလႆၵေႃႈလီ ႁႂ်ႈမၼ်းဢွၵ်ႇမႃး။ ပေႃးယဝ်ႉၵေႃႈ ႁဝ်းမိူဝ်းသၵ်ႉဢဝ်ၵေႃႈလႆႈ။ ႁဝ်းတေလႆႈႁၼ်ၸဵပ်းဢၼ်လဵဝ် တေလႆႈဝူၼ်ႉငၢႆႈ။ ၵမ်းပေႃးယဝ်ႉ ၼမ်ႉလၢႆးၵေႃႈလူဝ်ႇတူၺ်း ၸဵပ်းၵေႃႈလူဝ်ႇတူၺ်းၼႆ ဢမ်ႇႁူႉဝႃႈတေဝူၼ်ႉဢၼ်လႂ်။ ၵူႈၵူၼ်းၼႆႉ သိုပ်ႇၶၢဝ်းတၢင်းၵႂႃႇ ႁႂ်ႈမၼ်းပေႃးယဝ်ႉတူဝ်ႈလီငၢမ်း ဝႆႉၸႂ်ႁၵ်ႉႁၢၼ်သေ သိုပ်ႇၶၢဝ်းတၢင်းၵႂႃႇထႅင်ႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ၊ လွင်ႈတၢင်းဢၼ်လႂ်ၵေႃႈလီ၊ သဵင်ဢၼ်လႂ်ၵေႃႈလီ၊ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈႁူ တီႈၸႂ်ၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢၼ်ႁဝ်းယိုတ်းဝႆႉဝႃႈ မီးတူဝ် မီးတူၼ် တီႈဢတ်ႉတယိုတ်းထိုဝ် ယိုတ်းမၼ်ႈဝႆႉၼၼ်ႉ ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸႂ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉတိုၵ်းဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၸိူဝ်းၼၼ်ႉၼႆႉသင် ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်းယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်းယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်းၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ်တီႈၸႂ် ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၶွင်ၼၼ်ႉ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၽႄႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ၼႆႉ ၵူႈၵေႃႉၵူၼ်းၼႆႉ တင်ႈၸႂ်တင်ႈၶေႃး ၽႄႇမဵတ်ႉတႃႇထိုင်ယၢမ်း ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်း တင်းမူတ်းတင်းသဵင်ႈ တီႈဢၼ်လူႉတၢႆႁၢႆၵႂႃႇၼၼ်ႉၵေႃႈလီ၊ တီႈယင်းယူႇတီႈၵူင်တီႈၵႆ လႄႈ ယင်းတိုၵ်ႉမီးယူႇၼၼ်ႉၵေႃႈလီၼႆႉ ယဝ်ႉၵေႃႈ သတ်ႉတဝႃႇတင်းမူတ်းတင်းသဵင်ႈ တီႈဢၼ်ႁဝ်းလႆႈတင်ႈၸႂ်ၶႃႈတၢႆၵႂႃႇၼၼ်ႉၵေႃႈလီ၊ ဢမ်ႇလႆႈတင်ႈၸႂ်ၶႃႈတၢႆၵႂႃႇၼၼ်ႉၵေႃႈလီၼႆႉ ႁႂ်ႈၶဝ်တင်းမူတ်းတင်းသဵင်ႈ ႁႂ်ႈလႆႈမႃးႁပ်ႉၽွၼ်းလီၵုသူဝ်ႇ တီႈဢၼ်ႁဝ်းလႆႈမႃးပတိပတ်ႉၵၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵွၼ်ႇ။ ဢိတင်ႇ မိ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ဝႁင်ႇ ႁေႃးတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတင်ႇ မိ ပုၺ်ႇၺင်ႇ ဢၼ်ၵဝ်ၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝၵ်ႉၶယင်ႇ ပဵၼ်ဢၼ်တႄႇသႅပ်း တႅပ်းပႅတ်ႈ ဢႃႇသဝ သီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းလီၶႃႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းၵဝ်ၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇ